ၼႆႉ ပီႈမႃးထိုင်ယူႇၼေႃႈ ၼေႃႈ။ မိူဝ်ႈလဵဝ် သူပီႈႁဝ်းမီးလႂ် မီးၵႃႈယႃႇလႃႈ ဝူၼ်ႉထိုင်သွင်ႁဝ်း ပီႈလီၼွင်ႉယူႇၶၢင်ႈၵၼ်။ ဢၼ်ၼႃႇ မိူဝ်ႈလဵဝ်ၼႆႉ သဝ်ၼွင်ႉႁဝ်း ၵွမ်ႉပေႃးလႆႈဢဝ် လွင်ႈတၢင်းႁၵ်ႉပႅင်း သူင်ႇထိုင်ယိုၼ်ႈၸွမ်းလုင်း။ သင်ဝႃႈ ပီႈၸဝ်ႈသူယူႇ တႃႇၼူႇထုင်ႉမိူင်းပိူၼ်ႈသေၵေႃႈ ၶႅၼ်းတေႃႈသႅင်ထွမ်ႇသေ ပႆငိၼ်းသုမ်း။ လွမ်မိူဝ်းယွၼ်းပိုင်ႈယႂ်ႇ ဢဝ်လွင်ႈတၢင်းႁၵ်ႉပႅင်းဢွၼ်ႇ သဝ်ၼွင်ႉမိူဝ်းသူင်ႇ ထိုင်သူလဝ်ႈ သူႁဝ်းယူႇ ပွတ်းတွၼ်ႈမိူင်းၵႆၼၼ်ႉၼႆၼႃႇ ၼႆၼႃႇၼေႃႈ။ ထွမ်ႇလူး ထွမ်ႇလူး ပေႃးၼၼ် ႁဝ်းတေႁဵတ်းပဵၼ်ၵၢမ်ႇမႃး ဝၢၼ်ႈၶၢၼ်ႇသုင်ထွႆ ယိၼ်းဢဝ်လွႆး လွႆးလူးၼေႃႈ လုၵ်ႈတႆးၵဝ်ႁႆႈ ၸႅတ်ႈၸၢင်ႇဢၢၼ်ႇၵၢင်ႇ ဝၢင်းၼႆႉ ၵုၼ်ႇဢႃႇ။ ဢွႆးဢႃႇၼေႃႈ ႁူမ်ႈၶုၼ်လႄႈၼၢင်း ၵူႈတီႈၵူႈတၢင်း ၵူႈဝၢၼ်ႈၵူႈမိူင်း မႃးတွင်းၶေႃႈလွင်ႈၼမ်ႉၵၢမ်ႇ ဝၼ်းႁဝ်းပျႃးၼႄလၢႆး။ သင်ဝႃႈၼႆၵေႃႈ ႁဝ်းတေၶႆႈၼႄထုင်ႉၵဝ်ႈထုင်ႉမွၼ်း ၽူႈမွၼ်းလႄႈၼၢႆး ၸဵမ်ပႃးၸဵမ်ပီႈ ဢွၼ်သၢင်ႈႁဵတ်းဝႆႉ ဢွၼ်သၢင်ႈႁဵတ်းဝႆႉမီး ယူႇၵၼ်ၵူႈပၢႆးပၢႆး။ ဢေႃႈ ၼေႃႈ လၢႆးၽိင်ႈထုင်းသၢမ် တႆးသၢင်ႈၼႆႉၵုၼ်း လၢႆးၽိင်ႈထုင်းသၢမ် တႆးသၢင်ႈၼႆႉၵုၼ်း ၼႆႉ ၼႆႉၼေႃႈ။ သင်ဝႃႈၼႆၼႆႉၵေႃႈ ပိူင်ၼင်ႇထုင်းၵဝ်ႇႁဝ်းမီးၼေႃႈ၊ ပိူင်ၼႆႉၵေႃႈၼေႃႈ လီဢၼ်ၵျေႃးၵျႃး လီဢၼ်ၵျေႃးၵျႃး ၸဵမ်ဢၼ်ၼူၵ်ႉတူဝ်ၼႆႉ ၵႃႈပွႆႇၵႃႈလႃႈမိူဝ်ႈဢွၵ်ႇဝႃႈ မဵဝ်းၼႆႉၼႆႉၵေႃႈ တႆးၵႃႈတၢင်းသဵင်ႈ သမ်ႉဝၢင်းပႅတ်ႈယူႇယဝ်ႉ သၢႆၽိင်ႈထုင်းလီၼေႃႈ။ ဢွႆးဢၼ်ဢေႃႈ ပီႈၶႅၵ်ႇလႄႈၵေႃႈ ပေႃးဝႃႈပွႆးႁွတ်ႈမႃး ပျႃးလၢႆး ၸိုင်ဢႃႇတႆးႁႂ်ႈပေႃးႁူႉႁၼ်ၸႅင်ႈလႅင်း ႁၵ်ႉပႅင်းၽိင်ႈထုင်းလႄႈ တႆးၸိူဝ်ႉၶိူဝ်း ႁႂ်ႈမဵဝ်းပေႃးသိူဝ်းလၢႆး။ သင်ဝႃႈၼႆတႄႉ မၼ်းပဵၼ်ထုင်းၵဝ်ႇထုင်းမွၼ်းဝႃႈ မႃးႁွၼ်ႇၶျေႃး ၵူႈၵေႃႉၵေႃႉယႃႇၽႃႇ သူၸဝ်ႈႁဝ်းၶႃႈႁဵတ်း ၼႃႇၵႃႇ ၼႄၵူႈယိင်းၸၢႆး။ ဢွႆးဢႃႇၼေႃႈ ဢွႆးၼေႃႈ လၢႆၸိူင်ႉႁိုဝ်ၵေႃႈ သူၸဝ်ႈႁဝ်းၶႃႈ လီလႆႈႁဵတ်းၼႃႈသၢင်ႈယူႇသေ ႁဵတ်းၼႃႈတႄႉ ၵၢၼ်ၵႃႈၼူၵ်ႉၵႃႈတူဝ် ၵူႈမဵဝ်း ၵူႈမဵဝ်း တီႈၼင်ႇၵွၼ်ႇ ၽႂ်ၵေႃႈယႃႇႁွၼ်ႇ သၢင်ႈမတ်ႉမၼ်းမဝ် လူးၼေႃႈ လူးၼေႃႈ။ ၸင်ႇဝႃႈၼႆၼႆႉတႄႉ ပိူၼ်ႈဝႃႈယူႇလႃႈ ထုင်ႉၵဝ်ႇယႃႇပေပၼ်ႁၢႆ လၢႆးမႂ်ႇႁႂ်ႈၶိုတ်းၼႃး ၵၢပ်ႈၵမ်ႇၽႃႇဝႃႈ ႁႃးလေႃးယူဝ်းယႃႇ ၸိူဝ်ႉၶိူဝ်းငိုၼ်းၶႆး လုၵ်ႈတႆး မိူဝ်ႈလဵဝ်ၼေႃႈ ထုင်ႉမႂ်ႇ ၸိုင်ဢၼ်ယဵၼ်မႃး မီးမႃး လၢႆၶႃႈလၢႆမဵဝ်း ၵွႆးၵွႆး ၸဵမ်ပွႆးၸဵမ်လၢမ်း လီဢၢမ်းမိူင်းၵူၼ်း ႁႃးလေႃးမိူင်းတႆး ပေႃးမူၼ်ႈ ၵူၼ်းႁဝ်းၸႂ်ၶိုတ်း ၵၢပ်ႈမၼ်းၵႃႈၼႅၼ်ႈၼႅၼ်ႈၼႃႇၼႃႇ ၵူႈယူဝ်းယႃႇတႆး ၼွင်ႉႁဵတ်းလႆႈ ၼၢတ်ႈလႆႈ ၶႆႈၸၢင်ႈယၢၼ်ၵၢင်ႁၢႆ မေႃသထၢၼ် ပဵၼ်တႄႉလူင်ၼွမ်း ပိူင်မိူဝ်ႈလႃႈလႆႈ။ ဢွႆႈဢႃႈၼေႃႈ ပၢႆႈထႅင်ႈတၢင်း ၸၢတ်ႈထုၵ်ႇၸၢတ်ႈၼၢၼ်း ဢယိင်းၸိုင်ႈတႆး လႆႈႁဵတ်းၼႃးပွၵ်ႈမႃး ႁူမ်ႈပႃးထႅင်ႈ ႁၢင်ႈၸႂ်ႁၵ်ႉ ၸိူဝ်ႉႁၵ်ႉၶိူဝ်း မႃးပိူၼ်ႈတမ်း တၢင်ႇ ၸၢတ်ႈထုၵ်ႇၸၢတ်ႈၼၢၼ်း ဢၢင်ႈၵၢင်ၸိုင်ႈတႆး ပိူၼ်ႈၸင်ႇႁွင်ႉ ပႃးၸိုဝ်ႈမၼ်း သၢႆငိုၼ်းမႃးသၢႆၶမ်း။ ၸင်ႇဝႃႈၼႆၼႆႉ မိူဝ်ႈလဵဝ် ပိူၼ်ႈၸိုင်သၢၼ်းသႂ်ႇပၼ် မႆႈၵႄႇၼႃႇဝႃႈ ႁဵတ်းၵႃႈ လၵ်ႉၶွႆသႅင်ၶဵဝ် တီႈၼင်ႇဝႃႈဝႃႈၼေႃႈ။ ၶဝ်ၸဝ်ႈႁဵတ်းၼႃး တင်းၼႂ်းသဵဝ်ႈၶမ်းမႃး ႁၢင်ႈမၼ်းၵျႃႉတွၼ်ႈ တၢင်ႇၼႅၼ်ႈၼႃႇ ၽႂ်ၵေႃႈၵျူဝ်းၵျၢပ်ႈ ဢမ်ႇပွႆႇပူင်ၽႃႈဝၢင်းတမ်း။ ဢွႆႈဢႃႈၼေႃႈ ယၢမ်းမိူဝ်ႈလႂ်ၵေႃႈတႄႉ လႆႈႁဵတ်းၼႃႈ ဝၼ်းၼႆႉၵေႃႈ ၶိုတ်းၼႃႈ ၵၢပ်ႈတၢၼ်းတၢၼ်း ပီႈၺႃႇၺၢၼ်ႇ တႆးႁိူင်း ၶိုၼ်ႈပိူင်ႁွတ်ႈမႃး မႅၼ်ႈၺႃး ၸိူဝ်ႉၶိူဝ်းယႃႈယႂ်ႇ တႆးမႂ်ႇသုင်ႁွတ်ႈ ၶိုတ်းၼႃႈ ၵၢပ်ႈၶိုတ်းပၢၼ် ဢေႃႈ ၼေႃႈ မဵဝ်းၸိူင်ႉႁိုဝ်ၵေႃႈ တႄႉႁၵ်ႉပႅင်းၵၼ် တႃႇလၼႃႇ ႁႃႇလၼႃႇၼေႃႈ။ ၸင်ႇဝႃႈၼႆ မိူဝ်ႈလဵဝ် ၶဝ်ပဵၼ်တႆးယႂ်ႇဝႃႈ ႁဵတ်းပဵၼ်ပၢၼ်မႂ်ႇ ႁွင်ႉသႂ်ႇၵမ်း ၵျႃႉၼႃႇ ၶႃႇရႃႇဢူဝ်ႇၵေႇ တေႇယူႇပူႇတႃႇ ၵျႃႉၼႃႇ ၵူႈလၢႆး ၵူႈလၢႆး ၵူႈယိင်းၵူႈၸၢႆး ပိူၼ်ႈၸူမ်းႁွင်ႉ ၸဵမ်ပီႈလေႃးၼွင်ႉႁဝ်းၵေႃႈ မၼ်းၵျႃႉၼႅၼ်ႈၼႃႇၼႃႇ လႆႈဝႃႈ ထုင်ႉၵဝ်ႇပေႁႂ်ႈမၼ်းႁၢႆ လၢႆးမႂ်ႇၼႆႉၵေႃႈ ၶိုတ်းၵၢပ်ႈတိူင်းၵၢပ်ႈမိူင်း ပိူၼ်ႈပဵၼ်ၸိူင်ႉႁိုဝ်ၵေႃႈ တႆးငိူၼ်ႈၶႆႈ ယႃႇၸဝၢင်ႇပဵၼ်ၼႃႇ လႆႈၵိုၵ်းပိုၼ်း။ သင်ဝႃႈ လွင်ႈၼင်ႇၸိူင်ႉႁိုဝ်ၵေႃႈ လွင်ႈၼင်ႇၸိူင်ႉႁိုဝ်ၵေႃႈ ၽႂ်ၵေႃႈၵျူဝ်းၵျၢပ်ႈၶႃႈလူးၼႃႇ။ မဵဝ်းၸိူင်ႉႁိုဝ်ၵေႃႈ တႆးႁၵ်ႉၶိူဝ်းၸိူဝ်ႉတႆး မဝ်ႇႁိုဝ်လႄႈတူၵ်းလိုၼ်း။ ဢေႃႈ လွင်ႈၶဝ်ႈလွင်ႈငိုၼ်းၵေႃႈ တႆးႁၵ်ႉပႅင်းငိုၼ်းၶိူဝ်းယႃႇၸဝၢင်ႇ ပၢင်ႇသႂ်ၵူႈတၢင်းၵူႈတၢင်း မီးၶႂ်ႈမီးမွင်ယူႇတႄႉၼေႃႈ။ သင်ဝႃႈၼႆၼႆႉ တဵဝ်းၼႆႉၵႃႈၶႃႈလႄႈၼေႃႈ၊ တဵဝ်းၼႆႉၵႃႈၶႃႈလႄႈၼေႃႈ၊ တီႈၼႂ်းၵမ်ႇၽႃႇ လိၼ်ၶူင်ႇတူင်ႇၼႄ မိူင်းလူင်ၽႃႇ ႁႂ်ႈမၼ်းၵျႃႉၸွတ်ႇ ၸႅတ်ႈၵူႈၵူႈတီႈ ႁႃးလႄႈ မိူၼ်ၼင်ႇလွင်ႈမဵဝ်းၸိူင်ႉၼႆယဝ်ႉ။ ၸၢႆးဢွၼ်ႇၶႃႈ ပေႃးလႆႈမွၵ်ႇလၢတ်ႈၸၢမ်း ၶေႃႈၵႂၢမ်း ပျႃးဢုပ်ႇၽႄႈၽႄႈၼႄ လွင်ႈမၼ်းပၼ်ၼေႃႈ။ ဢွႆႈဢႃႈၼေႃႈ ႁၼ်ပီႈလွၼ်ႉၼွင်ႉႁဝ်းၵေႃႈလႄႈ ၵေႃႈႁဵတ်းဝႃႈႁဵတ်းလႄႈ မဵဝ်းၸိူင်ႉၼႆၼႆႉ ပဵၼ်သႅင်ၸိူဝ်ႉၶိူဝ်းငိူၼ်ႈၶႆႈ လုၵ်ႈတႆးလုၵ်ႈမိုၼ်း ပၢင်တႃမႃး ဢိူဝ်ႈၼႃႇ တႃမႃး။ ဢေႃႈယႃႇၼေႃႈ ယိၼ်းမၢတ်ႈၵျႃႇထႃႈထွမ်ႇပျေႃႇ ၽႂ်ၵေႃႈယႃႇသမ်ႉယူႇငိူဝ်ႈသေႃႇႁေႃ ငဝ်ႈၵဝ်ႇၵုၵ်းယူႇ တင်းသေႃႇႁူႉငဝ်ႈလႃႈၼႃႇ ၼႆၼႃႇ။ ၶႄႇၵိုၼ်ႇၵေႃႈ ငိုၼ်းၶွၼ်ႇ၊ ၶႄႇၵွၼ်ႇၵေႃႈ ငိုၼ်းၼွင်ႇ၊ ၶႄႇၶၢႆ ၶႄႇၵႃႉ မႃးပၼ်ၸဝ်ႈႁိူၼ်းမီး၊ ၶႄႇမႃးပႃးငိုၼ်းၶဝ်ႈ၊ ၶႄႇတဝ်ႈပႃးငိုၼ်းၸူး၊ ၶႄႇငိုၼ်း ၶႄႇတွင်း ၼွင်ႇမႃးယေးၶႅၼ်ႇၶႅမ်ႉ၊ ၶႄႇလဝ်ႈမႃး ၵႃႉမႅတ်ႈမႅင်ႇငိုၼ်းႁွမ်၊ ၶႄႇသိုဝ်ႉ ၶႄႇၶၢႆ မႃးလၢႆပွၵ်ႈၵေႃႈယဝ်ႉ၊ ၶႄႇၵိၼ် ၶႄႇၵူႈ ဢမ်ႇသူႇမႃးၶႅၼ်ႇလီ၊ ၶႄႇလဝ်ႈတွၼ် ၸွၼ်ၵိၼ်လၢႆ ပၢႆယွၼ်းၵူႈပႃးထႅင်ႈၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈတင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ၊ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈဢဝ် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်း လူတူၺ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း သိုပ်ႇသၢၼ်သေလႄႈ ၸွႆႈၵၼ် ပိုၼ်ၽႄႈပျႃးၼႄပၼ်ၵၼ် ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇ လႆႈဢုပ်ႇ လႆႈလၢတ်ႈ သိုပ်ႇသၢၼ် တိုဝ်းၵမ် ၽိင်ႈထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ၸွမ်းၵၼ် ၼႂ်းလိၵ်ႈမၢႆလၢႆးၵၢၼ် တၢင်းႁၢင်ႈလီ ပီႈၼွင်ႉတႆး ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ၼႃႈဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း ဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ ၸေးလေးပၢၼ်ၵဝ်ႇ .com တၢင်းလႅင်း ယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၶႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွႆႈၵၼ် သိုပ်ႇသၢၼ် ပိုၼ်ၽႄႈ ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ် လုၵ်ႈလၢၼ်ပီႈၼွင်ႉတႆး လႆႈဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ပၢႆးမွၼ်းတၢင်းႁၢင်ႈလီ ၵျၢင်ႉလီၵမ်လီ ၸိူဝ်ႉၶိူဝ်းတႆး ၸွမ်းၵၼ်ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ၶွင်ပီႈၼွင်ႉတႆး ထွမ်ႇတႅဝ်းငဝ်း တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းမျၢတ်ႈယဝ်ႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇ သႃႇမၼေႇ ဢမ်ႇဝႃႈၸဝ်ႈႁဝ်းၶႃႈၼၼ်ႉ ယူႇၼႂ်းပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ပီႈၼွင်ႉဢမျႃးႁဝ်းၶႃႈၼေႃႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီၵမ်လီ ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၵႂၢမ်းပေႃႈၵႂၢမ်းမႄႈ တီႈပဵၼ်တၢင်းယဵၼ်ငႄႈ ၵႂၢမ်းဢေႃၵႂၢမ်းၶႃႈႁဝ်းၶႃႈ မႃးၸွႆႈၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး လဵပ်ႈႁဵၼ်းႁူႉ ၽိင်ႈထုင်း တၢင်းႁၢင်ႈလီ ၶိူဝ်းတႆး ဢမ်ႇဝႃႈပၢႆးမွၼ်း လွင်ႈတႅမ်ႈ လွင်ႈႁေႃး လွင်ႈႁႆႇ လွင်ႈတိုင် လွင်ႈၵျွၵ်ႉ လွင်ႈၵႃႈ ႁဝ်းၶႃႈ ၸိူဝ်ႉၶိူဝ်းတႆး မီးၸေႉၸုင်ႇ ၵူႈသမ်ႇၵူႈလွင်ႈ ၽႃႇသႃႇၼမ် ၵႂၢမ်းတၢင်းလၢတ်ႈ ၵႂၢမ်းပေႃႈၵႂၢမ်းမႄႈ ၵႂၢမ်းဢေႃၵႂၢမ်းၶႃႈ တၢင်းယဵၼ်ငႄႈ ၶိူဝ်းတႆးႁဝ်း ဢူဝ်ႈ မီးၼႂ်ၵူႈၵေႃႉၵေႃႉ ၸွႆႈၵၼ်သိုပ်ႇသၢၼ်တိုဝ်းၵမ် ဢဝ်မႃးၸႂ်ႉၵၼ်ၼေႃႈ။ ၽိင်ႈထုင်းတၢင်းႁၢင်ႈလီ ပၢႆးမွၼ်းလွင်ႈတႅမ်ႇ ဢမ်ႇဝႃႈႁၢင်ႈၽၢင်တၢင်းႁၢင်ႈလီ သိုၵ်းပိုၼ်းဝၢၼ်ႈမိူင်း သိုၵ်းပိုၼ်းတၢင်းပဵၼ်ယူႇ ၶိူဝ်းတႆး သိုၵ်းပိုၼ်းၶွင် ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ပၢႆးမွၼ်းလွင်ႈတႅမ်ႇ တူဝ်လိၵ်ႈတူဝ်လၢႆး ဢူဝ်ႈ ႁဝ်းမီးတႆးပႃႇလိ တႆးပၢၼ်ၵဝ်ႇ တႆးပၢၼ်မႂ်ႇ ဢႆႈယႂ်ႇၼႃႇၼေႃႈ ပီႈၼွင်ႉႁဝ်းၶႃႈ။ ၼင်ႇႁိုဝ်ၵၢပ်ႈပၢၼ်ၵဝ်ႇ တေလႆႈၶိုၼ်ႈယႂ်ႇ ၵၢပ်ႈပၢၼ်မႂ်ႇ တေလႆႈတိူဝ်းတွၼ်း ပုၼ်ႈၽွၼ်းၼႃႈတီႈ လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶိူဝ်းတႆးၸွမ်းၵၼ်။ ၼင်ႇႁိုဝ်ၵူၼ်းတေလႆႈသိုပ်ႇၵူၼ်း မႆႉတေလႆႈသိုပ်ႇမႆႉ ၵူၼ်းတေလႆႈသိုပ်ႇၵူၼ်း ပၢၼ်တေလႆႈသိုပ်ႇပၢၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး မီးပီႈၸေးဢယေးယႂ်ႇ တႃႇယူႇၵႂႃႇၼႂ်းၵမ်ႇၽႃႇ လီသေဢွၼ်တွၼ်းသေၵဝ်ႇၼေႃႈ။ ယႃႇပေဝိၼ်ႇဝၢႆႇလင်ၵွင်လင်ပႅတ်ႈ ၸိူဝ်ႉၶိူဝ်းတႆး ၽိင်ႈထုင်းတၢင်းႁၢင်ႈလီၶိူဝ်းတႆး တီႈပဵၼ်ပူႇႁဝ်းၼၢႆးႁဝ်း ၶုၵ်းၶူၼ်ႉဝူၼ်ႉ လီႁဵတ်းလီဝႆႉပၼ်လုၵ်ႈ ႁဵတ်းထုၵ်ႇဝႆႉပၼ်လၢၼ်ၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈၼေႃႈ။ တၢင်းဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.5 သုၼ်ၼႃႈၾဵတ်ႉပုၵ်ႉ တႆးထႆး 198 လႄႈ သိုပ်ႇသျႄးတီႈယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈၼေႃႈ။ ၼင်ႇႁိုဝ်ႁဝ်းၶႃႈတေၽၢၵ်ႇၽင်ဝႆႉ ပဵၼ်ပီႈၸေးဢယေးယႂ်ႇ တေႃႇၸိူဝ်ႉၶိူဝ်းတႆး လုၵ်ႈလၢၼ်ပီႈၼွင်ႉတႆးၵႂႃႇၼႃႈ ၸွမ်းထွမ်ႇ ၸွမ်းငိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ယႂ်ႇယႂ်ႇၼမ်ၼမ် တၢင်းလႅင်းယူႇထုပ်ႉ ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၶႃႈ ပီႈၼွင်ႉႁဝ်းၶႃႈၼေႃႈ။ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉပဵၼ်ဝၼ်းၵျႃႇသပတေး ဢူဝ်ႈ ဝၼ်းၽတ်းတီႈ 11 ယဝ်ႉၶႃႈ။ လိူၼ်ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ၵမ်မႂ်ႇ ၶိုၼ်ႈ 1 ၶမ်ႈ မႂ်ႇမႃး 1 ၶမ်ႈ ဝၼ်းမိူဝ်ႈၼႆႉ 1 ၶမ်ႈ ၸၢင်ႉၵႅဝ်ႈၸၢင်ႉၶမ်း ၸၢင်ႉၵႅဝ်ႈၸၢင်ႉၶမ်း ယုၵ်ႉတိၼ်တမ်းမႃး ထိုင်ႁိူၼ်းထိုင်ယေး ပီႈၸေးတေၼမ်လိူင်ႇတွၼ်းၵႂႃႇၼႃႈ ၶႅၼ်းတေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ပုၵ်ႈၸေႃႇၵူဝ်းၵႆႇတႆး ဢဝ်ၶိုၼ်းဝၼ်းမိူဝ်ႈၼႆႉ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉ ၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇဝႆႉ ၽၢႆႇၶႂႃမိုဝ်းၶႃႈ။ ဝၼ်းမိူဝ်ႈၼႆႉ သူးတွင်းတိူင်းၼေႃႈ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းတႃယေးလဵဝ်ၵၼ်ၼႄႇ တိုၵ်ႉပဵၼ်ၸူႉႁၵ်ႉၵေႃႉတမ်းၸႂ်ၵၼ်ၼႄႇ ဢဵတ်းၼၢၼ်းတီႈတေဢဝ်ၵၼ် ပဵၼ်ၽူဝ်ပဵၼ်မေး ပဵၼ်ႁိူၼ်းပဵၼ်ယေး တေလႆႈမီးပီႈၸေး တေလႆႈပဵၼ်ၶိင်းသထေး ၼၢႆးသထေးၵႂႃႇၼႃႈ ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈႁႂ်ႈမီးလၢၼ် မီးလၢၼ်ႁႂ်ႈမီးၵေႃႉ မႃးသိုပ်ႇသၢၼ်ဢဝ် ႁိူၼ်းယေးပီႈၸေးၼႃႈၵၢၼ် ၶိူဝ်းပေႃႈၶိူဝ်းမႄႈၵႂႃႇၼႃႈ သူးတွင်းတိူင်း ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉ ၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇဝႆႉ ၽၢႆႇၶႂႃမိုဝ်း ၵူဝ်းၵႆႇတႆး ၼႃႈၶဵင်ႇၽြႃးလႆႈ ၼႃႈၸဝ်ႈတီႈလႆႈ ၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈ ပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ တေငဝ်းၶဝ်ႈလၢႆးၵၢၼ် တေႃႇမူၼ်ႈတူၼ်ႈၸႂ်ပၼ် ဝၼ်းမိူဝ်ႈၼႆႉ ၼမ်ႉၵႂၢမ်းၶွင် ၽူႈၶႅၼ်ၽူႈလူင်ႉလႅၼ်ႇ ၽူႈႁွင်ႉ ဢလူဝ်ႇလူဝ်ႇလူဝ်ႇ သဵင်ၼႆႉ လႆႈယိၼ်းမိူဝ်ႈလႂ် ၸႂ်တိုၵ်ႉလပ်းသိင်ႇၽိတ်း ၸႂ်တိုၵ်ႉၶႂ်ႈၸလမ်ၸႂ်ၵမ်ႇမႃး လႆႈၼင်ႈ လႆႈယိၼ်းၼမ်ႉၵႂၢမ်းၶွင်ၼၢင်းၼၢင်းယဝ်ႉ ႁၢႆသဵင်ဝႃႈ ပီႈၼွင်ႉႁဝ်းၶႃႈၼေႃႈ။ တၢင်းလပ်းသိင်ႇ တၢင်းမွတ်ႇလိပ်း ၶုတ်းသမ်ႇၵူႈလွင်ႈ ႁဵတ်းႁႂ်ႈမၢၵ်ႇႁူဝ်ၸႂ်ႁဝ်း မိူၼ်ၼင်ႇမီးယႃႈယႃ တၢင်းႁၵ်ႉတၢင်းပႅင်း မႃးသမ်ပၼ်မၢၵ်ႇႁူဝ်ၸႂ်ႁဝ်း ထွမ်ႇယိၼ်းမိူဝ်ႈလႂ်ၵေႃႈ ပဵၼ်မူၼ်ႈပဵၼ်ပျေႃႇယူႇတႃႇသေႇ ဢမတၽူႈႁွင်ႉ ၽူႈၶႅၼ်ၽူႈလူင်ႉလႅၼ်ႇ ၼၢင်းယိင်းထႅင်ႈၵေႃႉၼိုင်ႈ မိူဝ်ႈလဵဝ်ပိူၼ်ႈၵေႃႈပဵၼ်မႄႈထဝ်ႈဢႃႉ ပီႈၼွင်ႉႁဝ်းၶႃႈ။ မႄႈထဝ်ႈၼၢင်းၼၢင်း ၸိုဝ်ႈၼမ်ႉၵႂၢမ်းဝႃႈ ၵူၼ်းၸႂ်ၼမ် ပီႈၼွင်ႉႁဝ်းၶႃႈၼေႃႈ။ မၼ်းၵေႃႈပဵၼ်လွင်ႈမူၼ်ႈတူၼ်ႈၸႂ်ပၼ်ၶႃႈ။ မွင်ၵေႃႉၵၢမ်ႇႁၢႆႉၺႃးၼင်ႇၼၼ်တႄႉလူး ပီႈၼွင်ႉႁဝ်းၶႃႈၼေႃႈ။ မီးၼိုင်ႈပေႃးသွင် မီးသွင်ပေႃးတေဢဝ်သၢမ် မီးသၢမ်ပေႃးတေဢဝ်သီႇထႅင်ႈ ပၢၼ်ပဵၼ်ၵူၼ်း ပေႃးယူႇယၢၼ်ၵႆ လွင်ႈသႃႇသၼႃႇ လွင်ႈၵျၢင်ႉလီၵမ်လီ မၼ်းၵႆႉၺႃးၼင်ႇၼၼ်ၶႃႈ။ မွင်ၵေႃႉဢမ်ႇမၵ်းမၼ်ႈ မၼ်ႈၵိုမ်းယူႇၼႂ်းၶေႃႈၵႃႇမေႇသု ၼႂ်းပိၼ်ႇၸသီႇလႁႃႈပႃး သိၼ်ၶေႃႈသၢမ်ၼႆၵေႃႈ တၵ်းတေလႆႈၺႃး ပီႈၼွင်ႉႁဝ်းၶႃႈ။ ဢမ်ႇမီးတၢင်းသိုဝ်ႈယူဝ်းတေႃႇၽူဝ် ဢမ်ႇမီးတၢင်းသိုဝ်ႈယူဝ်းတေႃႇမေးၼႆ လုၵ်ႈလၢင်းပဵၼ်မၢဝ်ႇပဵၼ်သၢဝ်မႃး လုၵ်ႈလၢင်းၼႆႉ ဢဝ်ၽူဝ်ဢဝ်ပႅတ်ႈဢဝ်ပႅတ်ႈ၊ လုၵ်ႈၸၢႆးၼႆႉ ဢဝ်မေးဢဝ်ပႅတ်ႈဢဝ်ပႅတ်ႈ။ ပေႃးဢမ်ႇလီဢၢႆပိူၼ်ႈ မိူၼ်ၼင်ႇပိူၼ်ႈလၢႆႈၶူဝ်းလဵင်းပဵၼ်ဝၼ်းၼႆႉ ပဵၼ်ၼင်ႇၼၼ်ၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် တႃႇၶိုၼ်ႈယႂ်ႇမၼ်ႈၵိုမ်း တႃႇတီႈတေမီးၵေႃႉမႃးလူလွမ်လုမ်းလႃးႁဝ်းမိူဝ်းၼႃႈ မၼ်းၵေႃႈယၢပ်ႇၶႃႈ ပီႈၼွင်ႉႁဝ်းၶႃႈ။ ၵွပ်ႈပိူဝ်ႈတူဝ်ႁဝ်းတင်းဢမ်ႇႁၵ်ႉတူဝ်ႁဝ်းယဝ်ႉ ႁဝ်းတေဢထၢင်ႇယႂ်ႇတေႃႇလုၵ်ႈတေႃႇလၢၼ် ႁႂ်ႈမၼ်းႁၵ်ႉႁဝ်း တေလႆႈၼင်ႇႁိုဝ်လႃႇ မၼ်းၵေႃႈဢမ်ႇလႆႈ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ပေႃးႁဝ်းၶႂ်ႈႁႂ်ႈၶဝ်ႁၵ်ႉႁဝ်း ႁဝ်းၵေႃႈတေလႆႈႁၵ်ႉၶဝ် မဵတ်ႉတႃႇတေႃႇၶဝ် ႁႂ်ႈၶဝ်လႆႈႁဵၼ်းလိၵ်ႈႁဵၼ်းလၢႆး လႆႈၵိၼ်လႆႈၼုင်ႈ လႆႈဝႆလႆႈၵႂႃႇလႆႈပႆ ၼႂ်းပၢၼ်ၵူၼ်းၼၼ်ႉလူးၼေႃႈ။ ၼင်ႇႁိုဝ်ႁဝ်းၶႃႈတေဢမ်ႇႁူပ်ႉထူပ်းၺႃးၵူၼ်းၸႂ်ၼမ် ၸၢႆးဢမ်ႇၺႃးယိင်းၸႂ်ၼမ် ယိင်းဢမ်ႇၺႃးၸၢႆးၸႂ်ၼမ် မွင်ၵေႃႉပေႃးလႆႈႁႅမ်လႆႈငႅၼ်းတေႃႇၵၼ် မွင်ၵေႃႉပေႃးလႆႈပႃးဢဝ်ၵၼ်ၶိုၼ်ႈႁိူၼ်း ပူႇၵႄႇပူႇၵၢင်ႉ ၶိုၼ်ႈလုမ်းလႆႈမၢပ်ႇလႆႈမႂ်ၵၼ် ၵွပ်ႈပိူဝ်ႈတၼ်ႇႁႃႇၵိလေႇသႃႇၶွင်ၵူၼ်းၼႆႉဢႃႈ ပီႈၼွင်ႉႁဝ်းၶႃႈၼေႃႈ။ ပေႃးႁဝ်းဢမ်ႇႁူႉၸၵ်း ၽြႃးတြႃးသင်ႇၶႃႇ ပိၼ်ႇၸသီႇလႁႃႈပႃး ပဵၼ်ၼင်ႇႁိုဝ်ယဝ်ႉ ႁဵတ်းၵႃႈဝႃႈၵႃႈပဵၼ်ၶႃႈ ဢဝ်ၵမ်ႉတေႃးသ ဢဝ်ၵမ်ႉမေႃးႁ ၵိလေႇသႃႇတၼ်ႇႁႃႇ ပေႃႇမႃးမိူဝ်ႈလႂ် ႁႅမ်လႆႈႁႅမ် ငႅၼ်းလႆႈငႅၼ်း ၽႂ်လႂ်တေတူၵ်းတၢင်းၶီ လိူတ်ႈမႆႈလူႉသုမ်း မၼ်းဝူၼ်ႉဢႃႈ မၼ်းပဵၼ်ၼင်ႇၼႆၶႃႈ။ ပေႃးၸိူင်ႉၼင်ႇၼၼ် ၵႂၢမ်းပုၵ်ႈၼႆႉၵေႃႈ ပွင်ႇဝႃႈ ၼင်ႇႁိုဝ်ႁဝ်းၶႃႈ တေလႆႈမၵ်းမၼ်ႈမၼ်ႈၵိုမ်းယူႇၼႂ်းပိၼ်ႇၸသီႇလႁႃႈပႃးသေလႄႈ တေဢမ်ႇလႆႈပိူင်ႁိူင်းၵိူင်းၵၼ်ၶႃႈ။ လွမ်မုၼ်တူၼ်ၸႂ်ပၼ်လုၵ်ႈလၢၼ်ပီႈၼွင်ႉတႆးၼေႃႈ။ ႁဝ်းမီးၽူဝ်ၵေႃႈႁၵ်ႉၽူဝ်ႁဝ်း ႁဝ်းမီးမေးၵေႃႈႁၵ်ႉမေးႁဝ်း ႁဝ်းပဵၼ်ၼႃႈႁိူၼ်းတႃယေးယဝ်ႉၵေႃႈ လူဝ်ႇတႅပ်းတတ်းၸႂ်လႆႈယဝ်ႉ လွင်ႈၵႃႇမေႇသု ပီႈၼွင်ႉႁဝ်းၶႃႈ ႁႂ်ႈမၵ်းမၼ်ႈမၼ်ႈၵိုမ်းသေလႄႈ ယႃႇပေလႆႈႁိူင်းၵိူင်းၵၼ် ပီႈၼွင်ႉႁဝ်းၶႃႈ။ ဢႃႇယုဢသၢၵ်ႈၶွင်ၵူၼ်း မၼ်းဢမ်ႇၸႂ်ႈပဵၼ်ပၢၵ်ႇပီႁဵင်ပီ ႁဝ်းတေယူႇၸွမ်းၵၼ်လႆႈလၢႆပီ ၽွၼ်းလီႁဝ်းၼၼ်ႉ မၼ်းတေယုပ်ႈယွမ်းမိူဝ်ႈလႂ် မၼ်းယူႇတီႈတူဝ်ႁဝ်းၼႆႉ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ထိုင်လႆႈၶတ်းၸႂ်ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇၵႂၢမ်းတႆး ဢုပ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး တၢင်းယဵၼ်ႇငႄႈၵႂၢမ်းပေႃႈၵႂၢမ်းမႄႈသေလႄႈ ပေႃးထိုင်ၽွင်းဝၼ်းသိၼ်ဝၼ်းၽြႃးမႃး ႁဝ်းၶႃႈၵေႃႈလႆႈဝႆႈၽြႃးၸွမ်းၵၼ် ႁပ်ႉၶၢမ်ႇတုင်းသုင်းသွင်ႇ ထၢပ်ႇထႅင်ႈပိၼ်ႇၸသီႇလႁႃႈပႃးၸွမ်းၵၼ်လႄႈ ၶတ်းၸႂ်ဝႆႈၽြႃး ၶတ်းၸႂ်ၵျၢၵ်ႈလိၵ်ႈၵျၢၵ်ႈလၢႆး ၵျၢၵ်ႈထမ်ႇမသၵ်ႉၵျႃႇၸွမ်းၵၼ်။ ပေႃးၸိူင်ႉၼင်ႇၼၼ် ၼင်ႇႁိုဝ်တေပဵၼ်ၽွၼ်းလီ ထိုင်လႆႈယွၼ်း ၸၵ်းၸူဝ်းၸုင်ဢဝ်ပီႈၼွင်ႉတႆး လႆႈပႆၸွမ်းသဵၼ်ႈတၢင်းၸွမ်းၵၼ်ၵႂႃႇၼႃႈ။ ၸေႇတၼႃႇပဵၼ်ၼင်ႇၼႆၼေႃႈ ဢမ်ႇလႆႈႁၢမ်ႈသီႈ ဢမ်ႇလႆႈယႃႉတဝ်ႈၵဝ်ႇ တေႃႇၸဝ်ႈလႂ်ပႃးလႂ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ဝၼ်းမိူဝ်ႈၼႆႉ ပဵၼ်ၵျႃႇသပတေး ဝၼ်းၽတ်း ထီႉ 11 လိူၼ်ၵမ်မႂ်ႇ 1 ၶမ်ႈ ပီႈၼွင်ႉႁဝ်းၶႃႈၼေႃႈ။ ပဵၼ်ဝၼ်းၵေႃႈလီ ၶမ်ႈၵေႃႈမႅၼ်ႈ ၶိင်ႇၵေႃႈထုၼ်းၶႃႈ။ ပေႃးယဵပ်ႇယၢင်ႈၶဝ်ႈမႃးၼႂ်းလိူၼ်ၵမ်ၼင်ႇၼႆ ၽိင်ႈထုင်းတၢင်းႁၢင်ႈလီၶိူဝ်းတႆးႁဝ်းၶႃႈၵေႃႈ တေမီးပွႆးပၢင်ဝၢတ်ႈ ယဝ်ႉၵေႃႈ လႄႇၵၼ်တေလူႇၶဝ်ႈပုၵ်း ပီႈၼွင်ႉႁဝ်းၶႃႈၼေႃႈ။ ႁဵတ်းၶဝ်ႈပုၵ်း ၶဝ်ႈတမ်ငႃး ဢဝ်ၵႂႃႇလူႇတီႈၵၢၼ်တီႈၵျွင်း ပီႈၼွင်ႉႁဝ်းၶႃႈၼေႃႈ။ ၽိင်ႈထုင်းၶိူဝ်းတႆးႁဝ်း တႃႇတီႈတေလူႇလႆႈလူႇ ၶဝ်ႈမႂ်ႇၼမ်ႉမႂ်ႇ ၼႂ်းလိူၼ်ႁူၺ်ႈတီႈသွင် လိူၼ်ၵမ်ၵေႃႈ ပွင်ႇဝႃႈလိူၼ်ၵူပ်ႉ လိူၼ်ႁူၺ်ႈတီႈသွင်ၶႃႈ။ ပွႆးပၢင်ဝၢတ်ႈၼၼ်ႉ သင်ႇၶႃႇရႁၢၼ်း သြႃႇသမႃးၼႄႇ ထဝ်ႈဝၢၼ်ႈထဝ်ႈၼႃးၼႄႇ ပိူၼ်ႈပႃးၵၼ်ၵႂႃႇၵျၢင်ႉၵမ်ၼပ်ႉယမ်သေလႄႈ မဵတ်ႉတႃႇမင်ႇၵလႃႇ ဝူၺ်ႇမဵတ်ႉတႃႇပၼ် ၸိူဝ်းၸႃႉ ၵျွင်းႁၢမ်း ဝၢၼ်ႈႁၢမ်း ၽႃႁဵဝ်ႈႁၢမ်း ဝႃႈၸႃႉၸိူဝ်းၼႆႉ ၸိူဝ်းၸႃႉ ဝေႇၼေႇယ သတ်ႉတဝႃႇ ၽီသၢင် ဢမ်ႇပွင်ႇၸႅင်ႈလႅင်းလီ ၸႃႉၸိူဝ်းၼႆႉ ပိူၼ်ႈတေလႆႈၵႂႃႇၵျွတ်ႇၵၼ် ပီႈၼွင်ႉႁဝ်းၶႃႈၼေႃႈ။ ၶဝ်ႈတီႈၵၢၼ်တီႈၵျွင်းၼႄႇ ၵျွင်းၵူၼ်းလမ်ႁၢမ်းၼႄႇ ဝၢၼ်ႈႁၢမ်းၼႄႇ ၸႃႉၸိူဝ်းၼႆႉ ပိူၼ်ႈတေလႆႈၵႂႃႇၵျွတ်ႇၶႃႈ။ တႃႇလူႇၶဝ်ႈပုၵ်းၶဝ်ႈတမ်ငႃး တေလူႇၺႃး ၼႂ်းဝၼ်းလိူၼ်ၵမ်မူၼ်း လိူၼ်ၵမ်တေၵႂႃႇမူၼ်း ၼႂ်းဝၼ်းၵျႃႇသပတေး ဝၼ်းၽတ်း ထီႉ 25 ၼႂ်းလိူၼ်ႁူၺ်ႈတီႈ 1 ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇလူႇၶဝ်ႈပုၵ်းၶဝ်ႈတမ်ငႃး လူႇၶဝ်ႈမႂ်ႇၼမ်ႉမႂ်ႇ လိူၼ်ႁူၺ်ႈတီႈသွင် ပီႈၼွင်ႉတႆးႁဝ်းၶႃႈ။ ပေႃးယဵပ်ႇယၢင်ႈၶဝ်ႈမႃးၼႂ်းလိူၼ်ၵမ်ၵေႃႈ ပွင်ႇဝႃႈ ပဵၼ်လိူၼ်မႃႉၶမ်းၶွင်ၵူၼ်းပူၵ်းတႃႁူးလႄႈ သွၵ်ႉၵျႃႇ သွၵ်ႉၵျႃႇလႄႈ ပူၵ်းတႃႁူး ပုတ်ႉလႄႈ သုၵ်း သုၵ်းလႄႈ ပုတ်ႉၶႃႈ။ ပူၵ်းတႃႁူး တၢင်းၵၢင်ဝၼ်းလႄႈ ၵၢင်ၶိုၼ်း ယႃႇႁူႉၵေႃႈ ၵၢင်ၶိုၼ်း ၵေႃႈပဵၼ်လိူၼ်မႃႉၶမ်း လိူၼ်ၵမ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵူၺ်းၼႃႇ မိူဝ်ႈၼႆႉပဵၼ်ဝၼ်းၵေႃႈလီ ၶမ်ႈၵေႃႈမႅတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈ မိူင်းထႆးၶႃႈ။ ၸိူဝ်းၸႃႉဢမ်ႇလီ တေၸႃႉႁဵတ်းသင်သင်ပွင် ၼႂ်းဝၼ်းမိူဝ်ႈၼႆႉ မိူဝ်ႈၼႆႉ ဢမ်ႇလီတေၸႃႉတေၼႃႈႁိူၼ်းတႃယေးလႄႈ ဢမ်ႇလီတေၸႃႉသိုဝ်ႉသတ်းလဵင်ႉၶႃႈ။ ပႅၵ်ႉသမ်ႉဝႃႈ ပဵၼ်လိူၼ်ၵူပ်ႉလိူၼ်သွင်ၵေႃႈယဝ်ႉ ပိူၼ်ႈလႄႇၵၼ်တေၼႃႈႁိူၼ်းတႃယေး ဢဝ်ၵၼ်ပဵၼ်ၽူၼ်ပဵၼ်မေး တႅပ်းတတ်းၸႂ်တေႃႇၶူဝ်းလဵင်ႉယူႇၵိၼ်ၵၼ် ပဵၼ်ၽူဝ်ပဵၼ်မေးၵေႃႈယဝ်ႉ တေၸႃႉပုၵ်းႁိူၼ်းမႂ်ႇ ၶိုၼ်ႈယူႇႁိူၼ်းမႂ်ႇၵေႃႈယဝ်ႉ ပိူၼ်ႈငိူင်ႉဝႄႈၵၼ်ၼေႃႈ ပိူၼ်ႈၵျၢင်ႉပိူၼ်ႈၵမ်ၶႃႈ။ ပၢႆပေႃး ၼႂ်းလိူၼ်မႂ်ႇလိူၼ်ၵမ်မႂ်ႇၼင်ႇၼႆ မွင်ဝၼ်းၵေႃႈ တေၵပ်းသိုပ်ႇၶႃႈႁဝ်း ပေႃးၸေးလေးယၢပ်ႇဢိတ်းၼိုင်ႈ ၵွပ်ႈပိူဝ်ႈဝႃႈ လိူၼ်ၵျၢင်ႉလိူၼ်ၵမ် မွင်ဝၼ်းၵေႃႈ တေလႆႈၵျၢင်ႉလႆႈၵမ်။ ပေႃးႁဝ်းၶႃႈၼပ်ႉတွၵ်ႇတူၺ်း လိူၼ်လၢဝ်လိူၼ်လႂ် ဝၼ်းလႂ်ဝူင်ႈလႂ် တၢၼ်ႇလီၵျၢင်ႉၵမ် ၵေႃႈဝၼ်းၼၼ်ႉၵေႃႈ တေဢမ်ႇလႆႈဢုပ်ႇၸွမ်းပီႈၼွင်ႉႁဝ်းၶႃႈၼမ်ၼေႃႈ။ ၵၼ်တေႃႇတေႃႇ ယႃႇပေၸႂ်လဵၵ်ႉၶေႃၶူမ်ၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ ဢမ်ႇလီတေၸႃႉတေၼႃႈႁိူၼ်းတႃယေးလႄႈ သိုဝ်ႉသတ်းလဵင်ႉ ၽူႈလႂ်ၵိုင်ႉၵၢင်ႉလႃႈလီႁဵတ်းၵႂႃႇ တေလႆႈလူႉႁၢႆတၢႆပႅတ်ႈၵၼ်ၶႃႈ။ သိုဝ်ႉသတ်းလဵင်ႉ သတ်းလဵင်ႉၵေႃႈ တေတၢႆပႅတ်ႈႁဝ်းၼေႃႈ။ တၢင်းတီႈဢမ်ႇလီတူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတေၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ် ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းၸၢၼ်းတၢင်းတႂ်ႈ ၽီလူင်ယူႇတၢင်းတႂ်ႈၶႃႈ မၼ်းမူၺ်ႉလွင်ႈဝၢၼ်ႈလွင်ႈႁိူၼ်း ဢမ်ႇလီတေၸႃႉႁဵတ်းပွႆးသိပ်းၸတႃႇ ၼႃႈဝၢၼ်ႈၼႃႈႁိူၼ်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်ၽီပႃး ဢမ်ႇလီႁဵတ်းပွႆးမႃႇသႃႇပၢင်သွမ်း ၽင်ၽီၽဝ်ၽီ ဢမ်ႇလီႁဵတ်းၶႃႈ။ မိူဝ်ႈၼႆႉ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ ၵႅတ်းၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇပဵၼ်ပုၼ်ႈၽွၼ်းလီ။ ၵူၺ်းၼႃႇဝႃႈ တီႈပဵၼ်မင်ႇၵလႃႇလီ မင်ႇၵလႃႇမျၢတ်ႈ တေၸႃႉႁဵတ်းႁႅင်းႁူပ်ႉထူပ်းထိုင်ဝၼ်းမိူဝ်ႈၼႆႉ ပဵၼ်ဢၼ်ၶႅမ်ႉလီတွၼ်းၼႃႈ မိူၼ်ၼင်ႇပီႈၼွင်ႉႁဝ်းၶႃႈ တီႈမီးတၢင်းသတ်ႉထႃး ၸေႇတၼႃႇ ၸိူမ်းၽိူၵ်ႇ ၸိုၼ်ႈၶၢဝ်သႂ် လႄႈ လႆႈပၢတ်ႇ လႆႈ လႆႈၵႂႃႇ ၽိတ်ႈပၢင်း ပူႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ လႆႈၵျုၵ်ႉမုၼ်းပၼ် ၽိတ်ႈပၢင်းမႃး ပူႇၸေႃႇ ၵူဝ်းၵႂႆႇတႆႈ မိူဝ်ႈဝႃးတႆႈပႅတ်ႈ မိူဝ်ႈၼႆႉတႆႈဢဝ် မိူဝ်ႈၼႆႉ ၽွမ်ႉၽဵင်ႇၽွမ်ႉႁူမ်ႈၵၼ် ဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းႁဝ်းၶႃႈ ဝၼ်းမိူဝ်ႈၼႆႉ ပဵၼ်ပုၼ်ႈၽွၼ်းလီၼႃႇၼေႃႈ။ ၵွပ်ႈပိူဝ်ႈဝႃႈ ဝၼ်းမိူဝ်ႈၼႆႉ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးဢၼ်သူးၽေးၵိၼ်ယႃႉ တဝ်ႈၵဝ်းတေႃႇတၢင်း တေၸႃႉႁဵတ်းႁႂ်ႈၵေႃႇတင်ႈပုၵ်းတင်ႈၶွင်ႁဝ်း တီႈပဵၼ်မင်ႇၵလႃႇ ၶိင်ႇၼႃႇလီႇ ၵွင်မွင်းယၢမ်းမႅတ်ႈ ၶိတ်းတူၵ်းသႂ်ႇၼင်ႇပၢတ်ႈ 21 ၸိုဝ်ႈဝႃႈ မႁႃႇၸရေႃးယၢမ်း ယၢမ်းလိုပ်ႈလမ်း ၵဵၼ်ၽေးၶဵၼ်ဢွၵ်ႇ ဝၢၼ်ႈၽၢတ်ႇဝၢၼ်ႈယၢၼ်မိူင်း ယုၵ်ႉၶိတ်းတူၵ်းသႂ်ႇၼင်ႇပၢတ်ႈ 4 ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇၶၢႆႉ တီႈယူႇတီႈၵိၼ် ၶပ်းၶူဝ်းၵုၼ်ႇမႂ်ႇ ၶႅမ်ႉလီဢေႃႈ။ ၵၢၼ်ၶၢႆႉတီႈယူႇတီႈၵိၼ် ၵႂႃႇယူႇတီႈမႂ်ႇ ဢယေးယႂ်ႇၼႃႇၼေႃႈ။ ႁဝ်းတေလႆႈၽိတ်ႈမွၵ်ႇလၢတ်ႈ ၸဝ်ႈတီႈၸဝ်ႈတၢင်း တႆႈတဵၼ်းႁွမ် ၸဝ်ႈၶုၼ်သိၵျႃးပႃး တီႈၸဝ်ႈတီႈၸဝ်ႈတၢင်း ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၼႆႉ လွင်ႈၽုၵ်ႇသွမ်ႈ ဢဝ်ၵိင်ႇဢဝ်ၵၢၼ် လႆႈလီထူၼ်ႈၼေႃႈ။ တႆႈတဵၼ်းႁွမ် ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး 16 လႅမ်ႈ ၸမ်တေလႆႈပၢတ်ႇထူၺ်ႈ ၵဵပ်းလုၵ်ႈၵဵပ်းႁူၺ်ႇ တႆႈလၢတ်ႈထႅင်ႈ 16 လႅမ်ႈၶႃႈ။ ပဵၼ်ဝၼ်းမႁႃႇသရေႃးၵ ၸိုဝ်ႈဝႃႈ မေႃႈသွၼ်ႉမေႃႈ မေႃတဵင်ႇမေႃႈ ႁဵတ်းၼိုင်ႈပုၼ်ႈလႆႈသွင်ပုၼ်ႈ ႁဵတ်းသွင်ပုၼ်ႈလႆႈသီႇပုၼ်ႈ ၶႅမ်ႉလီၼႃႇ မိူဝ်ႈၼႆႉ ပဵၼ်ဝၼ်းတဵမ်ဝၼ်းလူၼ်ႉပႃး တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ် မၢၵ်ႇႁူဝ် ၶႅပ်းတိၼ် လႆႈလီဢေႃႈ။ သၢႆႇၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငွၵ်ႈၶူၼ်ႁူဝ် လႆႈလီၶႃႈ။ ပၢႆပေႃးဝၼ်းမိူဝ်ႈၼႆႉ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇ ၵေႃႈပဵၼ်ဢၼ်ၶႅမ်ႉလီတွၼ်းၼႃႈ ပီႈၼွင်ႉႁဝ်းၶႃႈၼေႃႈ ဝၼ်းမိူဝ်ႈၼႆႉၶႃႈ။ ယဝ်ႉၵေႃႈ ပၢႆပေႃးၸိူဝ်းၸႃႉ လႆႈတွင်ႈထၢမ်ႁႃ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ တႃႇတီႈတေဝႆႈလူဝႆႈတူၺ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ဝၼ်းလႂ်ပဵၼ်ဝၼ်းလီ ဝၼ်းလႂ်ပဵၼ်ဝၼ်းပႅတ်ႈ ဝၼ်းလႂ်ပဵၼ်ဝၼ်းမျၢတ်ႈ ဝၼ်းလႂ်ပဵၼ်ဝၼ်းထုၼ်း ၼႂ်းပီသႃႇသၼႃႇ 2567 ဝႃႇ 365 ဝၼ်း လိူၼ်တင်း 12 ႁူၺ်ႇ ၶိုင်ပွင်ထတ်းသၢင်ဢွၵ်ႇမႃးပၼ်ယဝ်ႉ။ ပီၼႆႉဢွၵ်ႇပဵၼ်လႅၵ်ႈလၢႆႈႁၢင်ႈၽၢင် ဢွၵ်ႇမႃးပဵၼ်သွင်ၽႃႇသႃႇ မီးတင်းလိၵ်ႈတႆး မီးတင်းလိၵ်ႈထႆး။ မေႃလိၵ်ႈတႆး မေႃလိၵ်ႈထႆးၵေႃႈတူၺ်းလႆႈ၊ မေႃလိၵ်ႈထႆး မေႃလိၵ်ႈတႆးၵေႃႈတူၺ်းလႆႈ၊ မေႃလိၵ်ႈတႆးလႄႈလိၵ်ႈထႆးၵေႃႈတူၺ်းလီၶႃႈ။ ၽွင်းယၢမ်းပီၼႆႉ တီႈႁဝ်းတေဝႆႈလူဝႆႈတူၺ်းဝႃႈ လိူၼ်ႁူၺ်ႇတီႈၼိုင်ႈ ဝၼ်းလႂ်ထုၼ်းၼေႃႈ၊ ဝၼ်းလႂ်ပဵၼ်ဝၼ်းႁူဝ်ၶဝ်ႈၼေႃႈ၊ ဝၼ်းလႂ်ၵႅတ်းၶူၼ်ႁူဝ်လီၼေႃႈ၊ တေၵႅတ်းၶူၼ်ႁူဝ်လီၼေႃႈ၊ တေၼုင်ႈၶူဝ်းလဵင်းမႂ်ႇလႆႈဝၼ်းလႂ် ဝၼ်းလႂ်တေႁွင်ႉၶႂၼ်မႃး မႃးၼေႃႈ ၸႃႉၸိူဝ်းၼႆႉ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈယဝ်ႉၶႃႈ။ ပီၼႆႉတူၺ်းၶႅမ်ႉလီၼႃႇ တူၺ်းငၢႆႈလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းလႂ်ပဵၼ်ဝၼ်းၽီၵိၼ်ႁၢင် ၽီၵိၼ်မႃႉ ဢမ်ႇလီတေၸႃႉသိုဝ်ႉမႃႉမႃးလဵင်ႉ၊ ၽီၵိၼ်မႃ ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ၊ ၽီၵိၼ်ၵူၼ်း ၵူၼ်းလႄႈၵူၼ်း ဢမ်ႇလီတေၸႃႉၵႂႃႇပဵၼ်လုၵ်ႈၵိၼ်ၸၢင်ႈ ႁပ်ႉလုၵ်ႈၵိၼ်ၸၢင်ႈ၊ ဢမ်ႇလီတေၸႃႉဢဝ်ၵၼ်ပဵၼ်ၽူဝ်ပဵၼ်မေးၼႄႇ။ ယႃႇတိၵႃႇ ပီႈလႄႈၼွင်ႉ ၼွင်ႉလႄႈပီႈ တေသုတ်ႉမႃးယူႇႁိမ်းႁွမ်းၵၼ်ၼႄႇ၊ ဝၢၼ်ႈလဵဝ်ဝၢင်းလဵဝ် ႁိူၼ်းလဵဝ် ၼႃႈၵၢၼ်လဵဝ်ၵၼ်ၼႄႇ။ ပေႃးဝၼ်းၽီၵိၼ်ၵူၼ်း ပိူၼ်ႈၵေႃႈတေလႆႈငိူင်ႉဝႄႈၼေႃႈ။ ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇတင်းသဵင်ႈၶႃႈ ပဵၼ်သွင်ၽႃႇသႃႇ ယူႇၼႂ်းပပ်ႉလဵဝ်ၵၼ်ၶႃႈ။ မိူၼ်ၼင်ႇၼႂ်းဝဵင်းၵဵင်းမႆႇၼေႃႈ တီႈၵႂႃႇၵၢတ်ႇၵႂႃႇၵျႃႇ ၵႂႃႇဢမ်ႇတၼ်းၶိုတ်းၵၼ်ၼႆၵေႃႈ ၵၼ်တေႃႇတေႃႇ တပေႇတပၢၼ်း ၶုပ်ႉၵၢၼ်ဝၢၼ်ဝႆႉ ၽိတ်ႈပၢင်းၵႂႃႇဝႆႉပၼ်ယဝ်ႉၶႃႈ။ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ တီႈမႄႈပႃႈဝၼ်းၼႃးၼေႃႈ တီႈၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၸေႇၸုင်ႇယဝ်ႉၶႃႈ။ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ႇဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉၶႃႈၼေႃႈ။ လမ်းပုၼ်း ဝၢၼ်ႈထီး ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းဝဵင်းလမ်းပုၼ်းဢေႃႈ တီႈဝၢင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇၼွင်လွၵ်ႇ တီႈၼႆႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းလွႆတဝ်ႇတၢင်းႁွတ်ႈ ၵႂႃႇတီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉမႄႈလိမ်းမႄႈတႅင်ၶႃႈ ၵၼ်တေႃႇတေႃႇဢေႃႈ ၸေႇၸုင်ႇယဝ်ႉၶႃႈၼေႃႈ တီႈၵႂႃႇၵၢတ်ႇၵႂႃႇၵျႃႇၵၼ်ၶႃႈ။ တီႈမႄႈတႅင်ၶႃႈ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ဢေႃႈ။ ၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႉ တီႈၵႂႃႇၺႃးတၢင်းၽႄတီႈၵျေႃႇလႄး ပူၼ်ႉတီႈတၢင်းၽႄၾႆးလႅင် ၽႅပ်ႉမႅပ်ႈတီႈၵျေႃႇလႄး ယၵ်ႉႁႅၼ်ၶိုၼ်ႈၵႂႃႇပႃႈၼိူဝ် တူၺ်းသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉၶျႆးပရႃႇၵၢၼ် မိူင်းၽၢင်ၵေႃႈ ၸေႇၸုင်ႇယဝ်ႉၶႃႈ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၽယွင်းၼေႃႈ ပီႈၼွင်ႉႁဝ်းၶႃႈ ၵႂႃႇတီႈၼမ်ႉမေႃႇ 20 ဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆႈၼွၵ်ႈၶၢႆႈၼႂ်းၵေႃႈ တီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႈၼႂ်း၊ မႄႈဢၢႆႈတႃတွၼ်း ဝဵင်းဝၢႆ ယူႇတီႈၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး၊ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ မိူဝ်ႈၽုၵ်ႈ ႁဵတ်းဢီႈသင်လီဢေႃႈ လီႁဵတ်းဢီႈသင်ၶႃႈ လႆႈၶႃႈဢေႃႈ ပီႈၼွင်ႉႁဝ်းၶႃႈ။ ယွၼ်းလွင်ႈမုၼ်တူၼ်ၸႂ်ပၼ် မႄႈထဝ်ႈတီႈယူႇတၢင်းမႄႈဝၢင်း ပေႃႈထဝ်ႈၼေႃႈ ၶႂ်ႈထွမ်ႇၼၢင်း ၵႂၢမ်းၶွင်ၼၢင်းမုၼ်းမိူင်းၶႃႈ ပေႃႈၸေးလေး လႆႈၶႃႈ ပီႈၼွင်ႉႁဝ်းၶႃႈ။ ပေႃႈထဝ်ႈတၢင်းႁိၼ်တႅၵ်ႇၼေႃႈ မႄႈပႃႈပေႃႈလုင်း လႄႈ ၼွင်ႉယိင်းၼွင်ႉၸၢႆး တီႈယူႇတၢင်းမႄႈသၢႆၶႃႈ ပီႈၼွင်ႉမႄႈႁွင်ႈသွၼ် ပီႈၼွင်ႉၶုၼ်ယူမ်း ပီႈၼွင်ႉတၢင်းၼမ်ႉပၢင်ႇလၢႆႇ ပီႈၼွင်ႉတၢင်းရယွင်း ယွၼ်းၵၼ်မႃးၶႃႈ။ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249။ ဢၼ်ၸဵမ်ၸိၼ်ၵၼ်လႆႈယဝ်ႉ ၸၢႆးဢိူၺ်း ၸၢင်ႈႁၢင်ႈလွင်ႈယိင်းၸဝ်ႈ ပိူဝ်ႈမီးၵေႃႉယုမ်ႇယမ်တၼ်းၸႂ် တေၸၢင်ႈႁဵတ်းႁိုဝ် ဝၢင်းၶွင်ပၼ်လႃႈ ၸၢႆးဢိူၺ်း ဢၼ်မိူဝ်ႈယၢမ်းၶဝ်တင်ႈသူၵိုၵ်းႁွမ် ယိၼ်းၵႂၢမ်းၼွင်ႉယိင်းၸိူဝ်း ယႃႇမီးတၢင်းၸိူဝ်းလႄႈ ၸွမ်းယဝ်ႉ တႃႇလႆႈၸဵပ်းၸႂ် ၶိုၼ်းၶမ်ႈၼႂ်ၼၼ်ႉ ၸၢႆးဢိူၺ်း ၶိုၼ်းမိူဝ်ႈယၢမ်းၸိူင်ႉၼႆ ႁူမ်ႈႁိမ်းၸမ် ၶိုၼ်းၼႆႉ ႁႂ်ႈလွင်ႈတၢင်းႁၢင်ႈ ပိူဝ်ႈလႆႈမီးၵေႃႈ ဢမ်ႇၸၢင်ႈလႆႈၵၼ် ဢမ်ႇၸၢင်ႈၸွမ်းလႆႈၵၼ်ၵေႃႈ ယၢမ်းလဵဝ် တၢင်းႁၢင်ႈလွင်ႈယိင်းၸဝ်ႈ ၸၢင်ႈလႆႈ ဢမ်ႇၶွႆႈလႆႈတၢင်းသူ ဝၢင်းၶွင်ပၼ်လႄႈ ပၢၼ်သူၸၢင်ႈၼွင်ႉ ဢၼ်ၸိူင်ႉၸိၼ်ၵၼ်လႆႈယဝ်ႉ ၸၢႆးဢိူၺ်း တၢင်းႁၢင်ႈလွင်ႈယိင်းၸဝ်ႈ ပိူဝ်ႈမီးၵေႃႉယုမ်ႇယမ်တၼ်းၸႂ် တေၸၢင်ႈႁဵတ်းႁိုဝ် ဝၢင်းၶွင်ပၼ်လႃႈ ၸၢႆးဢိူၺ်း ဢၼ်မိူဝ်ႈယၢမ်းၶဝ်တင်ႈသူၵိုၵ်းႁွမ် ယိၼ်းၵႂၢမ်းလွင်ႈယိင်းၸိူဝ်း ယႃႇမီးတၢင်းၸိူဝ်းလႄႈ ၸွမ်းယဝ်ႉ တႃႇလႆႈၸဵပ်းၸႂ် ၶိုၼ်းၶမ်ႈၼႂ်ၼၼ်ႉ ၸၢႆးဢိူၺ်း ၶိုၼ်းမိူဝ်ႈယၢမ်းၸိူင်ႉၼႆ ႁူမ်ႈႁိမ်းၸမ် ၶိုၼ်းတိုၼ်းလႆႈ ၽႂ်လွင်ႈတၢင်းႁၢင်ႈ ပိူဝ်ႈလႆႈမီးၵေႃႈ ဢမ်ႇၸၢင်ႈလႆႈၵၼ် ဢမ်ႇၸၢင်ႈၸွမ်းလႆႈၵၼ်ၵေႃႈ ယၢမ်းလဵဝ် တၢင်းႁၢင်ႈလွင်ႈယိင်းၸဝ်ႈ ၸၢင်ႈလႆႈ ဢမ်ႇၶွႆႈလႆႈတၢင်းသူ ဝၢင်းၶွင်ပၼ်လႄႈ ပၢၼ်သူၸၢတ်ႈၼွင်ႉယိင်း ၸူမ်းတႄႉတႄႉၶႃႈ ၼမ်ၵႂၢမ်းၶွင်ၼၢင်းမုၼ်းမိူင်းၶႃႈ ဝၢင်းၶႂၢင်းပၼ်လႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမိူင်းငၢႆးၼႃးဝၢႆ ပီႈၼွင်ႉမိူင်းၼႃႉ ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်သွင်ႇ လၵ်းသွင်ႇ သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ် ပေႃႈၸေးလေးပၢၼ်ၵဝ်ႇ လႆႈတီႈမိူင်းငၢႆးၶႃႈ တီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ် ႁွင်ႉဝႃႈ သႅင်ႇထူင်ၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႈတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၶႃႈ။ ယဝ်ႉၵေႃႈ ပီႈၼွင်ႉဝဵင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်း ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၶႃႈ တီႈဝၢၼ်ႈမႄႈၼႃႉ။ ပေႃးလုၵ်ႉမႄႈတႅင် ၵႂႃႇၵဵင်းလၢဝ် တေယူႇၽၢႆႇသၢႆႉမိုဝ်းႁဝ်း၊ ပေႃးႁဝ်းၶႃႈလုၵ်ႉၵဵင်းလၢဝ် တေၵႂႃႇမႄႈတႅင် တေယူႇၽၢႆႇၶႂႃမိုဝ်း တီႈဝၢၼ်ႈမႄႈၼႃႉ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ မိူဝ်းထိုင်ယဝ်ႉၶႃႈ ၽိတ်ႈပၢင်းမိူဝ်းဝႆႉပၼ်ယဝ်ႉ ႁူမ်ႈလူၺ်ႈတဵၼ်းဢၢင်းၽိူၵ်ႇဢၢင်းၶၢဝ်ၼေႃႈ ပုၵ်ႉၸွတ်ႇတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃႇသိင်ႇၵိူဝ်ႇဢေႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈ ၼႂ်းဝဵင်းၼွၵ်ႈဝဵင်း တဵမ်ထူၼ်ႈၸေႈၸုင်ယဝ်ႉ တေၽုၵ်ႇတေသွမ်းလွင်ႈလႂ် ၵႂႃႇဢၼ်ၼႆႉလႆႈဢေႃႈၶႃႈ ပုၵ်ႉၸွတ်ႇလႆႈဢေႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ မီးတီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းပဵင်းလူင် လၵ်းတႅင်ႇဢေႃႈ ပုၵ်ႉၸွတ်ႇၵူဝ်းၵႂၢႆႇလႆႈ ၶွင်တႄႉတႄႉ မီးတီႈလဵဝ်ၵူၺ်းၶႃႈ တီႈသႅင်ႇၸိၼ်းၸႅင်ႇၸေႈ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ တီႈၼၼ်ႈတီႈလဵဝ်ၶႃႈ။ မုင်ႈပွၵ်ႉသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ တီႈသၼ်ယွမ်သၢမ်ပူး ပုၵ်ႉၸွတ်ႇတီႈၼၼ်ႈၼေႃႈ။ ၼႂ်းဝဵင်းဝဵင်းႁႅင်ၵေႃႈ တီႈသႅင်ႇၸိၼ်းၸႅင်ႇၸေႈ ယူႇတီႈ ၵၼ်တေႃႇတေႃႇၶႃႈ ၼႂ်းဝဵင်းဝဵင်းႁႅင် တီႈသႅင်ႇၼွင်ႉၼၢင်းပေႇ မႄႈပႃႇရၢင်ႇ သႅင်ႇပိူၼ်ႈၸပ်းၵၼ်တင်းသႅင်ႇၼမ်ႉမၼ်း ပေႃတေထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇတီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸွတ်ႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းမိူဝ်ႈၼႆႉ ပဵၼ်ၵျႃႇသပတေးၼႆလႄႈ ၽူႈလႂ်ၸဝ်ႈလႂ် ပဵၼ်ၵူၼ်းလုၵ်ႈဝၼ်းၵျႃႇသပတေး ဝၼ်းၽတ်းၶႃႈ လွင်ႈသီလူတ်ႉလႃးၵႃးၶီႇႁဝ်း ႁဵတ်းႁၢင်ႈႁဵတ်းၽၢင် ၵျႃႇသပတေး ဝၼ်းၽတ်း ထူင်ပႅၵ်ႉတိုၵ်းပႅၵ်ႉ တီႈသုင်းသွင်ႇၶွင်ႁဝ်း တီႈႁွမ်သိမ်းငိုၼ်းၶမ်း ပီႇၸေးၼမ်လိူင်ႇလႆႈ ၵူၼ်းဝၼ်းၵျႃႇသပတေး ဝၼ်းၽတ်း လႄႇၵၼ်ငိူင်ႉဝႄႈ သီလမ် သီၵမ်ႇထဝ်ႈ သီသွမ်ႇထဝ်ႈၶႃႈဢေႃႈ။ ၼင်ႇႁိုဝ်ဢၼ်ၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်ၸႂ်ႉသုင်းသွင်ႇ သီသွမ်ႇၼုမ်ႇ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်းၼႂ်းထူင်ၼႂ်းတွင်ႉ တီႈႁွမ်ပွင်ၼမ်လိူင်ႇလႆႈ လႄႇၵၼ်ၸႂ်ႉသုင်းသွင်ႇ သီလႅင် သီပိူၵ်ႇမၢၵ်ႇၸွၵ်း သီၶမ်းၶႃႈ။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၵေႃႈ လႄႇၵၼ်ၸႂ်ႉသုင်းသွင်ႇ ၸႂ်ႉသီၶၢဝ် သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ၵူၼ်းၵျႃႇသပတေး ဝၼ်းၽတ်းၼေႃႈ။ ပၢႆဢမ်ႇပေႃး ၵျႃႇသပတေး ဝၼ်းၽတ်းၼႆႉ ပိူၼ်ႈလႄႇၵၼ်ၵႂႃႇ သိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ လႄႇၵၼ်ၵႂႃႇ သိုဝ်ႉႁူပ်ႉထူပ်းၺႃး ဝၼ်းတၼင်းၼူၺ်ႇ ဝၼ်းတိတ်ႉ လႄႇၵၼ်ငိူင်ႉဝႄႈ ၼႂ်းဝၼ်းတၼင်းလႃႇ ဝၼ်းၸၼ်ၶႃႈ။ ၵူၼ်းၵျႃႇသပတေး ဝၼ်းၽတ်း ပဵၼ်တၢင်းၵျၢင်ႉလီၵမ်လီ ငဝ်းႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးမႃး ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁူဝ်ပွင်းပီလၢႆ ပၢၵ်ႇလၢႆႁဵင်ပီ မိူင်းၵူၼ်းယဝ်ႉ ပဵၼ်ပုၼ်ႈၽွၼ်းလီၼၼ်ႉလႄႈလႄႈ ယွၼ်းသိုပ်ႇသူင်ႇယိုၼ်ႈမိုဝ်းပၼ် ႁႂ်ႈလုၵ်ႈလၢၼ်ပီႈၼွင်ႉတႆး လႆႈသိုပ်ႇသၢၼ်တိုဝ်းၵမ်သေလႄႈ လႆႈၵျၢင်ႉလီၵမ်လီ ၽွၼ်းလီမျၢတ်ႈ ထွၵ်ႈမျွၵ်ႈပၼ် ႁႂ်ႈႁဝ်းယူႇလီမၢၵ်ႈမီး ၵူႈၸဝ်ႈၵူႈပႃးၶႃႈ။ မိူၼ်ၼင်ႇဝၼ်းမိူဝ်ႈၼႆႉ တီႈလႆႈတႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် ပုၵ်ႉၸေႃႇၵူဝ်းၵႂၢႆႇတႆးဢဝ်ၶိုၼ်းၵေႃႈ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ ႁဵတ်းပဵၼ်မွၵ်ႇယႃႈ ႁႃႈၼိဝ်ႉ ၶႃႈႁဝ်းယွၼ်းဢဝ်ႁဵတ်းပဵၼ်မွၵ်ႇမူ လမ်ႇတူဝ်ယွၼ်းဢဝ်ႁဵတ်းပဵၼ်လႅမ်တဵၼ်း ပွင်ၶႅၼ်ပွင်မိုဝ်း ယွမ်းမိုဝ်းၶိုဝ်း တင်ႈၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ရတၼၵႅဝ်ႈၸဝ်ႈတင်းသၢမ်ပႃး ၵုင်ႇၽြႃးတြႃးသင်ႇၶႃႇတေႇဝတႃႇ သြႃႇသမႃး ပေႃႈမႄႈၵုင်ႇၵူၼ်းမုၼ်ငဝ်း ၶူးဝႃးၸဝ်ႈႁဝ်းၶႃႈ တီႈယူႇၼႂ်းလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း မဵတ်ႉပုင်ႇႁၢင်ႈၶႅပ်းႁၢင်ႈ ၶွင်ၶူးဝႃးၸဝ်ႈႁဝ်းၶႃႈ ၸိုဝ်ႈဝႃႈ ဢွင်ႇမႅင်ႇၵူႈပိူင် သထေးလူင် မဵတ်ႉတႃႇယႂ်ႇ တဵၼ်းႁွမ်ၸဝ်ႈၶုၼ်သိၵျႃးလပ်းၽွႆး ဝူဝ်းၵိၼ်ၼမ်ႉၼူမ်းသိူဝ် ၼူၵိၼ်ၼမ်ႉၼူမ်းမႅဝ်း ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ် မၢၵ်ႇၼပ်ႉ 16 ၸၢတ်ႈ လွတ်ႈၸဝ်ႈဝၢၼ်ႈၸဝ်ႈမိူင်း ၵုင်ႇၵူၼ်းမုၼ်ငဝ်း တီႈႁဝ်းၶႃႈလႆႈသၢင်ႈပႃႇရမီႇ လၢႆၸၢတ်ႈလၢႆပၢၼ်ၵေႃႈယဝ်ႉ မျၢတ်ႈထွၵ်ႈမျွၵ်ႈပၼ် ႁႂ်ႈယူႇလီမၢၵ်ႈမီးသေလႄႈ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ဝၵ်းပၢၵ်ႇသၢႆႉၵေႃႈႁႂ်ႈမႃး ဝၵ်းပၢၵ်ႇၶႂႃၵေႃႈႁႂ်ႈတဝ်ႈ ၶဝ်ႈၵေႃႈႁႂ်ႈၵိုၼ်း ငိုၼ်းၵေႃႈႁႂ်ႈၼမ် ၶမ်းၵေႃႈႁႂ်ႈမၢၵ်ႈ ဢႃႇယုဢသၢၵ်ႈယိုၼ်းယၢဝ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈသေလႄႈ ၼွၼ်းလပ်းၵေႃႈႁႂ်ႈလႆႈၶမ်းမိုၼ်ႇ တိုၼ်ႇမႃးၵေႃႈႁႂ်ႈလႆႈၶမ်းသႅၼ် ပႅၼ်ႇမိူဝ်းၵေႃႈႁႂ်ႈလႆႈၶမ်းလၢၼ်ႉ ႁၢၼ်ႉၸူဝ်ႈႁၢၼ်ႉၸၢတ်ႈ ႁႂ်ႈလႆႈၵျေႃႇၵျေႃႇၵျႃႉၵျႃႉ ၵႃႉထုၵ်ႇၶၢႆလီ ပီတေႃႇပီ လိူၼ်တေႃႇလိူၼ် ဝၼ်းတေႃႇဝၼ်း ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ဢၼ်ဝႃႈၼၼ်ႉ ဝေႇၼေႇယသတ်ႉတဝႃႇ ၵုင်ႇၵူၼ်းမုၼ်ငဝ်း ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉ ၶႅၼ်းတေႃႈပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်လႄႈမေး မေးလႄႈၽူဝ် ယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈႁႂ်ႈမီးလၢၼ် မီးလၢၼ်ႁႂ်ႈမီးၵေႃႉ သိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ဢုၵ်ႉၸႃႇပိၵ်ႉၸေး ၸွမ်းၵၼ်ၵႂႃႇ ဝၼ်းတႃႇမိူဝ်းၼႃႈ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင်သေၵမ်းၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈသၢႆ တႃႈၶီႈလဵၵ်းဢေႃႈ ပုၵ်ႉၸေႃႇၵူဝ်းၵႂၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတီႈလဵဝ်ၶႃႈ တၢင်းလၢၼ်ႉသွင် တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်ႈ ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် တီႈမႄႈတဵင်ႇ ၸၼ်တဵင်ႇ ၸၼ်တဵင်ႇ ၽႃမၼ်းၽႃၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၼၼ်ႉၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလဵၼ်ႇ ၵႂႃႇတီႈဝၢၼ်ႈလူင်ဢေႃႈ တီႈသႅင်ႇႁိူၼ်း ပေႃႈလုင်းပသိတ်ႉ ပသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၶဵင်ႇသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ဢေႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၵဵင်းႁၢႆး ပေႃးယူႇဝဵင်းၵဵင်းႁၢႆး ပႃႇၵေႃႇလမ် ပႃႇၵေႃႇတႆးယႂ်ႇ ၵႂႃႇပုၵ်ႈၸေႃႇတီႈမႂ်ႇ တီႈလဵၼ်ႇႁႃၸၵ်းသၢၼ်ၶႃႈ မႃးတၢင်းတူၵ်းဝဵင်းၵဵင်းႁၢႆး ဢွၼ်တၢင်းတီႈတေထိုင် သႅင်ႇၼမ်ႉမၼ်း ပေႃတထ တီႈသီႇယႅၵ်ႈလဵၼ်ႇႁႃ ယူႇၽၢႆႇၶႂႃမိုဝ်းၼၼ်ႉၶႃႈ ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉၼၼ်ႉၼေႃႈ ၸိုဝ်ႈဝႃႈ လဵၼ်ႇႁႃၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်း ၸႃႉၸိူဝ်းၼၼ်ႉ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းၶျႆး ၵႂႃႇတီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 ၶွင်ဢိူင်ႇဝဵင်းၶျႆး ၼႂ်းသဵၼ်ႈတၢင်းၵိဝ်ႇသၢမ်ပွၵ်ႉသၢမ် တီႈဝၢၼ်ႈတႆးတႃႈလေႃႉ ပွၵ်ႉမူႇတီႈ 18 သေလႄႈ တွင်ႈထၢမ်ႁႃႁိူၼ်း ပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင် ယဵပ်ႉၶူဝ်းလဵင် ပုၵ်ႈၸေႃႇလႆႈတီႈၼၼ်ႈ။ ၼွၵ်ႈဝဵင်းၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ႇ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ်ႇ တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈၼေႃႈ။ ဝၼ်းလီဝၼ်းထုၼ်း မီးဝၼ်းမိူဝ်ႈၼႆႉ ယဝ်ႉၵေႃႈ ဝၼ်းၸၼေႇ ဝၼ်းသဝ် တီႈ 13 ၶႃႈ၊ တၼင်းၼူၺ်ႇ ဝၼ်းတိတ်ႉ တီႈ 14၊ တၼင်းလႃႇ ဝၼ်းၸၼ် တီႈ 15၊ ဢၢင်ႇၵႃႇ ဝၼ်းၵၢၼ်း တီႈ 16 ၼေႃႈ။ ၸမ်ၸမ်ၼႆႉၶႃႈ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈၵၼ်ၵေႃႈ တၼင်းလႃႇ ဝၼ်းၸၼ် တီႈ 15၊ ဢၢင်ႇၵႃႇ ဝၼ်းၵၢၼ်း တီႈ 16 ၶႅမ်ႉလီၼႃႇ။ ထီႇမိူင်းထႆး ပိူၼ်ႈတေဢွၵ်ႇၵၼ် ဝၼ်းပုတ်ႉထႁူး ဝၼ်းပုတ်ႉ တီႈ 17 ၶႃႈၼႃႈ ပီႈၼွင်ႉႁဝ်းၶႃႈၼေႃႈ။ တႆႈယွၼ်းၸူၵ်ႈယွၼ်းလၢပ်ႈ ပိုတ်ႇၸူၵ်ႈပိုတ်ႇလၢပ်ႈၵၼ်ၵေႃႈ ဝၼ်းထီႉ 15 လႄႈ 16 သွင်လုၵ်ႈဝၼ်းၼၼ်ႉ ဢဝ်လႅမ်ၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဢဝ်ၸႂ်မႄႈထဝ်ႈမႄႈပႃႈ ပေႃႈလုင်းပေႃႈထဝ်ႈမႄႈထဝ်ႈ ထႅင်ႈဢိတ်းၼိုင်ႈၶႃႈ။ ၵွပ်ႈပိူဝ်ႈဝႃႈ ၼၢင်းမုၼ်းမိူင်း ပိူၼ်ႈမႃးလဵတ်းတိင်ႇ ပိူၼ်ႈမႃးၸၢမ်း လွင်ႈၼမ်ႉသဵင် လွင်ႈႁႆႈလွင်ႈတိုင်ႈ လၢႆဝၼ်းၼေႃႈ မႃးပႂ်ႉထႃႈ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၼႆႉၵေႃႈ ဢဝ်ၵႂၢမ်းၼၢင်းၼၢင်း ထႅင်ႈပုၵ်ႈၼိုင်ႈၶႃႈ ပီႈၼွင်ႉႁဝ်းၶႃႈ။ လေႃႇမူၼ်ႈတွၼ်းၸႂ်ပၼ် မႄႈထဝ်ႈဝဵင်းပႃႇပဝ်ႉ ပေႃႈထဝ်ႈတီႈယူႇတၢင်းမိူင်းၽၢင် ပီႈၼွင်ႉတၢင်းဝဵင်းႁႅင်ၶႃႈၼေႃႈ။ ၸႂ်ထိုင်ပီႈၸၢႆးမီးယူႇလႂ်ၶႃႈ မီးတၢင်းမဵတ်ႉတႃႇတြႃး သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၸူမ်းတႄႉတႄႉၶႃႈ။ ၼမ်ၵႂၢမ်း ၽူႈၶႅၼ်ႇၽူႈလူင်ႉလႅၼ်ႇ ၼၢင်းၼၢင်းၶႃႈ ၸိုဝ်ႈဝႃႈ ၸႂ်ထိုင်ပီႈၸၢႆး မီးယူႇလႂ်ၶႃႈ ပီႈၼွင်ႉမႄႈသူၺ် ပုၵ်ႈၸေႃႇလႆႈတီႈလဵဝ်ၵူၺ်းၶႃႈ။ ၵႂၢင်ႈယႂ်ႇတၢၼ်ႇလႂ် တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်သုင်သွင်လၵ်းသွင် ၶူးဝႃးၸဝ်ႈႁဝ်းၶႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ်ၵေႃႈ တီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃႇလႃႇ တီႈပိူၼ်ႈမီးလူတ်ႉမႄးၵႃး ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၸေႉၸုင်ႇယဝ်ႉၶႃႈ။ ပေႃးသဵင်ႈယဝ်ႉၵေႃႈသဵင်ႈ ပီႈၼွင်ႉႁဝ်းၶႃႈၼေႃႈ။ ႁဝ်းတေၽုၵ်ႇတေသွမ်ႈ ဝၼ်းလႂ်လီ တေဢဝ်ႁူဝ်ဢဝ်ႁၢၵ်ႈ ဝၼ်းလႂ်ပဵၼ်ဝၼ်းၽီၵိၼ်ႁၢင် ယူႇၼႂ်းပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ပဵၼ်သွင်ၽႃႇသႃႇ မီးၽႃႇသႃႇထႆးလႄႈၽႃႇသႃႇတႆး။ မိူၼ်ၼင်ႇ မႄႈၶၸၢၼ်ႉ ပုင်ႇၼမ်ႉမႆႈၵေႃႈ တီႈသႅင်သူတ်းသႂ် တီႈပိူၼ်ႈၶၢႆပီႇၸေႇၶူဝ်းလူႇ ဢမ်ႇၼၼ် ပိူၼ်ႈႁွင်ႉဝႃႈ သႅင်သူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းၼုတ်ႈႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉမိူင်းပၢႆး ၼႂ်းဝဵင်းၼွၵ်ႈဝဵင်းၵေႃႈ တီႈသႅင်ၼၢင်းသၢင်ႇလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလီႇဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ ယူႇတီႈသႅင်ၼၢင်းၵၼ်ယႃႇ ၸပ်းၵၼ်တင်းသႅင်ၼမ်ႉမၼ်း ၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပီႈၼွင်ႉဝၢၼ်ႈလၵ်း ထႆးမွၵ်ႇ ၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃၵေႃႈ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၼၼ်ႉၼေႃႈ။ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႇၵေႃႇၼၼ်ႉၶႃႈ။ ပေႃးယူႇတၢင်းဝဵင်းၶုၼ်ယူမ်ၵေႃႈ တီႈသႅင်ၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ် ပုၵ်ႈၸေႃႇတီႈၼၼ်ႈ။ ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ထိုင်ယဝ်ႉ သီၶျွင်ႇသီၶျႃႇ ပီႈၼွင်ႉႁဝ်းၶႃႈၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 12 ၼႂ်းလိူၼ်ႁူၺ်ႇတီႈ 1 ပီႈၼွင်ႉထႆး ဢင်းၵိတ်ႉ လႄႈ ၵလႃးလိူၼ် ပီႈၼွင်ႉတႆးႁဝ်းၶႃႈ တေပဵၼ်လိူၼ်ၵမ်မႂ်ႇၶိုၼ်ႈ 2 ၶမ်ႈ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈဢေႃႈ။ ၸိူဝ်ႉၸၢတ်ႈၵိူတ်ႇပီပၢင်တၢႆး ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်ႈ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်း ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈၶႃႈ။ ဝၼ်းသွၵ်ႉၵျႃႇ ဝၼ်းမိူဝ်ႈၽုၵ်ႈ ဝၼ်းသုၵ်း ပဵၼ်ဝၼ်းပႅတ်ႇၶွင်လိူၼ်ၵမ် လိူၼ်ႁူၺ်ႇတီႈ 2 ပီႈၼွင်ႉတႆးႁဝ်းၶႃႈ။ ပေႃးၸိူင်ႉၼင်ႇၼၼ် မိူဝ်ႈၽုၵ်ႈ မင်ႇၵလႃႇလီ မင်ႇၵလႃႇမႅၼ်ႈ ၵူႈသမ်ႇၵူႈလွင်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ၵေႃႈ တင်းပုၵ်းတင်းပဵၼ်ဝၼ်းဝူင်ႈဝၼ်း ၶိင်ႇၼႃႇလီႇၵွင်းမွင်းယၢမ်းဢွၼ်တၢင်းသုတ်း မိူဝ်ႈၽုၵ်ႈငိူင်ႉဝႄႈ။ ၵူၺ်းၼႃႇဝႃႈ လွင်ႈၼႃႈၵၢၼ်တၢင်းပဵၼ်ယူႇႁဝ်း လႆႈႁဵတ်းႁႅၵ်ႈၺႃးယဝ်ႉ ဝၼ်းလီယဝ်ႉ မိူဝ်ႈၽုၵ်ႈသိုပ်ႇႁဵတ်းၵႂႃႇ ဢမ်ႇပဵၼ်သင်ၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းပိၼ်ႈဝၼ်းပင်း လွင်ႈတႄႇၼႃႈႁိူၼ်းတႃယေး ပႅၵ်ႉသမ်ႉဝႃႈ ပဵၼ်လိူၼ်ၵမ်လိူၼ်ၵူပ်ႉ ၵေႃႈဢမ်ႇလီႁဵတ်းၶႃႈ လိူၼ်ၵျၢင်ႉလိူၼ်ၵမ်ၼေႃႈ ပိူၼ်ႈလႄႇၵၼ်ၶႃႈ ၶိူဝ်းတႆးႁဝ်း။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈၼိုင်ႈ ၸိုဝ်ႈဝႃႈ ဢုပတဝယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်ၶႃႈ။ ၵေႃႈလႆႈလႃႈလီႁဵတ်းၵႂႃႇ တေႁူပ်ႉထူပ်းၽေး ဢုပၢတ်ႈယႂ်ႇဢုပၢတ်ႈလူင်ဢေႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၼွၼ်းၶႃႈဢေႃႈ။ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်းပႃး။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ မၼ်းမူၺ်ႉလွင်ႈၼမ်ႉ။ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉၶုတ်း ၼမ်ႉမေႃႇ ၼမ်ႉႁွင်ႇ ၼမ်ႉၼွင် တွၵ်ႇၼမ်ႉဢဝေႇၸီႇ ဢမ်ႇလီႁဵတ်းဢေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆႈဢမ်ႇပေႃး ပဵၼ်ဝၼ်းၽီၵိၼ်မႃပႃး ၼႂ်းဝၼ်းမိူဝ်ႈၽုၵ်ႈၶႃႈ။ မိူဝ်ႈၽုၵ်ႈပဵၼ်ဝၼ်းပႅတ်ႇၼေႃႈ ဢမ်ႇလီတေၸႃႉႁဵတ်းႁႅၵ်ႈ ၵေႃႈတင်းပုၵ်းတင်းပဵၼ်ဝၼ်းဢွၼ်တၢင်းသုတ်းၶႃႈ။ ဢမ်ႇဝႃႈမိူင်းတႆးလႄႈမိူင်းထႆး မိူၼ်ၼင်ႇပီႈၼွင်ႉဝဵင်းလမ်းပၢင်း မိူဝ်ႈၽုၵ်ႈတေၵႂႃႇပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်မႃးဝႆႉဢေႃႈ လႆႈၶႃႈ ပုၵ်ႈၸေႃႇမႃးဝႆႉလႆႈ။ ၵူၺ်းၼႃႇ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ ဢၼ်ၼႆႉပိူၼ်ႈတေတႆႈ ဢဝ်ၸူၵ်ႈဢဝ်လၢပ်ႈၵၼ်ၶႃႈ။ ပိူၼ်ႈလႆႈတႃႇသေႇ ပိူၼ်ႈလႆႈၵႂႃႇၵႂႃႇ ပႃးၵၼ်ၵႂႃႇပုၵ်ႈၸေႃႇ တီႈသႅင်ႇမႄႈပႃႈမႃးလီ ယူႇတီႈတၢင်းၽႄသီၸုမ်း ႁိမ်းၵဵတ်ႉၵႃး တႃႈလူတ်ႉမေႇထႃႇ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်ႇၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်း 5။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ဝဵင်းၵဵင်းမႆႇၼေႃႈ ဝၼ်းၸၼေႇဝၼ်းသဝ်ၼႆႉ တေဢဝ်လုၵ်ႈဢွၼ်ႇၵႂႃႇၵျွင်းပႃး ၵွပ်ႈပိူဝ်ႈဝႃႈ ပဵၼ်ဝၼ်းယုၵ်ႉယွင်ႈၶွင်လုၵ်ႈဢွၼ်ႇတၢင်းမိူင်းထႆးၼႆလႄႈ ၼႂ်းဝူင်ႈတီႈသွင်ၶွင်ဝၼ်းၸၼေႇဝၼ်းသဝ်ၼၼ်ႉ ဝၼ်းၸၼေႇဝၼ်းသဝ် တီႈ 13 ၼႆႉၼေႃႈ ပိူၼ်ႈတေပႃးဢဝ်လုၵ်ႈဢွၼ်ႇလႄႇၸွမ်းပၢင်ပွႆးတီႈၼၼ်ႈတီႈၼႆႈ တီႈပိူၼ်ႈယုၵ်ႉယွင်ႈတၢင်းပဵၼ်လုၵ်ႈဢွၼ်ႇၼႂ်းမိူင်းထႆး ၵႂႃႇၵႂႃႇမႃးမႃး ၸွမ်းၵႃႈၸွမ်းလေႃႉၵေႃႈ မီးတၢင်းၽင်သတိပႃး ယႃႇပေၶီႇၵႃးၽႂ်းၼႃႈ လုၵ်ႈဢွၼ်ႇယူႇတၢင်းလင်ၼႆၵေႃႈ ယႃႇပေၶီႇၽႂ်းၼႃႈၼေႃႈ။ ၶႅၼ်းတေႃႈ ႁႂ်ႈႁဝ်းလူလွမ်လုမ်းလႃးဝႃႈ ပိူၼ်ႈလႆႈတူၵ်းတၢင်းၶီတၢင်းလိူတ်ႈတၢင်းမႆႈ ႁဝ်းဢမ်ႇလႆႈတူၵ်းတၢင်းၶီတၢင်းလိူတ်ႈတၢင်းမႆႈ။ တေပဵၼ်ပုၼ်ႈၽွၼ်းလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ႁၵ်ႉလုၵ်ႈႁၵ်ႉလၢင်းၵေႃႈ ဢမ်ႇၸႂ်ႈလႆႈဝႃႈ ႁၵ်ႉမိူဝ်ႈဝၼ်းပိူၼ်ႈယုၵ်ႉယွင်ႈ ဝၼ်းလုၵ်ႈဢွၼ်ႇမဵဝ်းလဵဝ် ဢမ်ႇၸႂ်ႈၶႃႈ။ ႁႂ်ႈႁဝ်းႁၵ်ႉၶဝ် ၵူႈမိူဝ်ႈၵူႈဝၼ်း ၵူႈၶိင်ႇၵူႈယၢမ်း မၼ်းပဵၼ်လုၵ်ႈၶွင်ႁဝ်း မၼ်းပဵၼ်လိူတ်ႈၼိူဝ်ႉၶွင်ႁဝ်းၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ်ၵႂႃႇ ပုၵ်ႈၸေႃႇလႆႈၶႃႈ သႅင်ႇတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ဢမ်ႇလႆႈပိၵ်ႉၼေႃႈ။ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇ ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႉတီႈ 5 ႁွင်ႈတီႈ 5 ၶႃႈ။ ၵႄႈၵၢင်ဝဵင်းၵဵင်းမႆႇ တေၵႂႃႇၵျွင်းတီႈဝတ်ႉၽြႃးသိင်ပႃးဢေႃႈ လႆႈၶႃႈၼေႃႈ။ ယူႇၵႄႈၵၢင်ၶူးမိူင်းဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပုၵ်ႈၸေႃႇတီႈမႄႈပႃႈဝၼ်းၼႃး ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇၵေႃႈ ၸေႇၸုင်ႇယဝ်ႉ၊ မိူင်းၽၢင်ၵေႃႈ ၸေႇၸုင်ႇယဝ်ႉ၊ တီႈပေႃႈလဵင်ႉတွင်ၵျေႃႇလႄးၵေႃႈ ၸေႇၸုင်ႇယဝ်ႉ၊ တီႈပႃႇဢူႇလႆး မႄႈသၢႆၵေႃႈ ၸေႇၸုင်ႇယဝ်ႉၼေႃႈ။ ယဝ်ႉၵေႃႈ တႃႇသိုဝ်ႉလူတ်ႉလႃးၵႃးၶီႇ မိူင်းတႆးလႄႈမိူင်းထႆး မီးဝၼ်းၸၼေႇ ဝၼ်းသဝ် တီႈ 13၊ တၼင်းၼူၺ်ႇ ဝၼ်းတိတ်ႉ တီႈ 14၊ တၼင်းလႃႇ ဝၼ်းၸၼ် တီႈ 15 သိုဝ်ႉလူတ်ႉလႃးၵႃးၶီႇၵၼ်ၼေႃႈ။ မိူင်းတႆး ပုၵ်ႈၸေႃႇၵူဝ်းၵႆႇ တဵၼ်းၼၢင်းၽိူၵ်ႇ ဢၢင်းၶၢဝ် မၢႆတွင်း ပပ်ႉပႅၵ်ႉၵတိင်ႇတႆးပၢၼ်ၵဝ်ႇ ၶွင်တႄႉတႄႉ ပီႈၼွင်ႉ တွင်ႇၵျီး လွႆလႅမ် ပၢင်လူင် လၢႆးၶႃႈ မိူင်းၵိုင် ပီႈၼွင်ႉတၢင်းၼမ်ႉၸၢင် မွၵ်ႇမႆႇ မိူင်းၼၢႆး လၢင်းၶိူဝ်း ၵပ်းသိုပ်ႇတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းဢေႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉ 1 ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်။ ၵဵင်းတွင်း ၵႃလိ ၵူႈၼိင်း ၶူဝ်လမ် ၼွင်ၽႃၶမ်း တီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း လၢႆးၶႃႈ မိူင်းၵိုင် ၸႃႉၸိူဝ်းၼႆႉ ၵပ်းသိုပ်ႇတီႈလၢင်းၶိူဝ်း ဢမ်ႇၼၼ်ၵေႃႈ တၢင်ႉယၢၼ်း လႃႈသဵဝ်ႈ မူႇၸေႊ ၼမ်ႉၶမ်း သီႇပေႃႉ ၵျွၵ်ႉမႄးၵေႃႈ ၵပ်းသိုပ်ႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉၵျေႃႇ ပွၵ်ႉ 9 ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆး ပီႈၼွင်ႉႁဝ်းၶႃႈၼေႃႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေလႄႈ လႆႈၵုသူဝ်ႇဢၵျူဝ်းၼမ်တွၼ်း ၸွမ်းၵၼ်ၼမ်ၼမ်ၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ ထႅဝ်ၼႆႉၵႂႃႇၼႃႈ ယူႇလီမၢၵ်ႈမီး တူဝ်ႈတွၼ်း ပုၼ်ႈၽွၼ်း သႅင်ၽႆး တဵၼ်းၼၢင်းၽိူၵ်ႇ ဢၢင်းၶၢဝ် လႆႈမျႃႉထွၵ်ႈမျွၵ်ႈပၼ် ႁႂ်ႈယူႇလီမၢၵ်ႈမီးသေလႄႈ မီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ပိူၼ်ႈဢၢပ်ႈပၼ်ၵႅဝ်ႈ ပၼ်သႅင် ပၼ်ငိုၼ်း ပၼ်ၶမ်း ပၼ်ထမ်း ပၼ်သိၼ် ပၼ်ၵိၼ် ပၼ်တၢင်း ဢႃႇၼၢၼ်းယိူင်းမၢႆ ႁႂ်ႈလႆႈႁူပ်ႉထူပ်းထိုင်ၺႃး သၼ်တြႃးမၵ်ႉ တြႃးၽူဝ်ႇ တြႃးၼိပ်ႉပၢၼ်ႇ တြႃးမျၢတ်ႈ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႇသျႃႇမႃႇ မျႃႉသျႃႇမျႃႉ မျွၵ်ႈသျႃႇမျွၵ်ႈ ထွၵ်ႈသျႃႇထွၵ်ႈ ဢွင်ႇသျႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၼၢင်းယိင်း ၼၢင်းယိင်းသူၼႆႉ ၵူၺ်းႁဵတ်းႁၢင်ႈႁဵတ်းၽၢင် သလိုၼ်းသလႃးယူႇတင်းၼမ် တႃႇပုၼ်ႈပၢင်ၵူၼ်းၼမ် ဢမ်ႇဝူၼ်ႉသင် ၼၵ်းၼမ်ၼၵ်းလိၼ် ဝူၼ်ႉလိုၵ်ႉလိုၵ်ႉသေ မူၼ်ႈမႄးၶိုၼ်ႈလႄႈ ၼွင်ႉႁၵ်ႉပီႈဢိူၺ်း။ ၵူၼ်းၸၢႆး ၵူၼ်းၸၢႆးသူၼွင်ႉ တၢင်းလၢတ်ႈတီႈၶဵမ်ၼႃႇ တၢင်းၶဵမ်ၵႅၼ်ႇပႅတ်ႈလၢႆ ၵျေႃႇလူၺ်ႈ